မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ဢေႃႈၶႃႈ ၶႃႈၼႆႉၵေႃႈ ပဵၼ်ၼၢင်းၶိုၼ်းႁွမ် ႁဵတ်းၵၢၼ်ဝႆႉတီႈၸုမ်းၶၢဝ်ႇၽူႈတွႆႇႁွၵ်ႈ ၽၢႆႇပွႆႇသဵင် ဢွၼ်ႇလၢႆးရေႇတီႇယူဝ်ႇၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ လႆႈမီးတိုဝ်ႉတၢင်းမႃးႁူပ်ႉထူပ်းတွင်ႈထၢမ်ၼႆၵေႃႈ ပဵၼ်ဢၼ်ယိၼ်းၸူမ်းတႄႉတႄႉဝႃႈဝႃႈၶႃႈဢေႃႈ။ ဢွၼ်တၢင်းသုတ်းတႄႉၵေႃႈ ၶႂ်ႈႁႂ်ႈၵပ်းသိုပ်ႇၼႄႉၼမ်းပၼ် ၸိုဝ်ႈသဵင် ယဝ်ႉၵေႃႈ တီႈယူႇၸိူဝ်းၼႆႉ ဢိတ်းၼိုင်ႈၶႃႈ။ ဢေႃႈ မႂ်ႇသုင်ၶႃႈ။ ဢွၼ်တၢင်းသုတ်း ယိၼ်းၸူမ်းၶွပ်ႈၸႂ်ယႂ်ႇၼႂ်း ဢိၼ်ႇတႃႇဝိဝ်းၼႆႉႁေ ႁၢမ်းထႅင်ႈ ၸိုဝ်ႈၶႃႈတႄႉပဵၼ် ၸၢႆးၼူႇမွႆး ၸိုဝ်ႈတႄႉတႄႉ ဢမ်ႇၸႂ်ႈၼႃႇ ဢွၼ်တၢင်းသုတ်း ၸိုဝ်ႈတႄႉဢမ်ႇၸႂ်ႈ ၸိုဝ်ႈၶႃႈ မၼ်းၼမ်ၼႃႇၼႆႉဢေႃႈ ပဵၼ်သင်ဝႃႈ ၸၢႆးတီႈမွႆးၼႆႉ ယိူင်းဢၼ်ၶႃႈယူႇတီႈလဵဝ်ၼႆႉ ပဵၼ်ယိူင်း Des Moines မိူင်းဢမေႇရိၵၢၼ်ႇ မီးၼႂ်း Iowa State Des Moines ၵူၺ်းၼႃႇ ၼိူဝ် spelling မၼ်းၼႃႇ ပဵၼ် DESMOINES တီႈတႄႉၶဝ်ႁွင်ႉ Des Moines ၼႆႉၸႂ်ႈႁႃႉ ၵူၺ်းၼႃႇ ၶဝ် pronounce ၶဝ်ဢွၵ်ႇသဵင် Des Moines ၼႆႉၶႃႈ။ ၶႃႈယူႇတီႈယိူင်းၼၼ်ႉၼႆႉ ႁဵတ်းၵၢၼ်ပၢႆးမွၼ်းလႄႈ ၶႃႈၸႂ်ႉၸိုဝ်ႈယိူင်းၼႆႉ မိူၼ်ၸိူင်ႉဝႃႈ ၶဝ်ႁွင်ႉ လႃႈသဵဝ်ႈ တဵင်းဢဝ်ႇ မိူၼ်ၸိူင်ႉဝႃႈ ၵူဝ်ဢဝ်ႇ တွင်ႇၵျီး တေး ၵူဝ်ဢဝ်ႇ တွင်ႇၵျီး ၼၼ်ႉၼႃႇ မိူၼ်ၼႆႉ ၸၢႆးၼႆႉ ဝႆႉထႃႈပဵၼ်တႆးၼႆႉၵေႃႈ ၸၢႆး ယဝ်ႉၵေႃႈ Des Moines ၸၢႆး Des Moines ယူႇတီႈမိူင်းဢမေႇရိၵႃႇ Iowa State။ ပေႃးၼၼ် တီႈမိူင်းတႆးႁဝ်းၶႃႈ လူင်းပဵၼ်ၸႃႇတိတၢင်းဝဵင်းလႂ်ၶႃႈၼေႃႈ။ တႆးတီႈ တႆးပႃႇၵိူဝ် မုၼ်ၸဝ်ႈမုၼ်သၢင်ႇၶဝ်ႁွင်ႉလႄႈ တႆးပႃႇၵိူဝ်ၼႆႉ မီးတီႈလႂ်ဝႃႈၼႆ မီးၼႂ်း ပၵူဝ်းတႆး ၸဝ်ႈၸီးမဵဝ်းၼႆႉ မီးၼႂ်း ၶႂ်ႈတူၵ်းထိူၼ်ႇဢိတ်း မီးယၢင်း ယၢင်းၽိူၵ်ႇ မီးမၢၼ်ႈ မီးတႆး တေလႆႈဝႃႈ ဢမ်ႇၸႂ်ႈဝႃႈယူႇမိူင်းတႆး ၶႃႈယူႇတီႈမိူင်းမၢၼ်ႈ။ ဢေႃႈ ဢေႃႈၶႃႈ။ ပေႃးၼၼ် ဢၼ်တီႈၶႂ်ႈၵႂႃႇယူႇတီႈဢမေႇရိၵၢၼ်ႇၼႆႉ ႁိုင်ယဝ်ႉၶႃႈၼေႃႈ။ 1995 ၶႃႈမႃးယူႇတီႈမလေးသျႃး ၼူဝ်ႇဝႅမ်ႇပႃႇ မႃးၽႅဝ်တီႈမလေးသျႃး ယူႇတီႈမလေးသျႃးႁေ ပူၼ်ႉမႃး 15 ပီၼႆႉ ၶိုၼ်းၶၢႆႉမႃးယူႇတီႈမိူင်းဢမေႇရိၵၢၼ်ႇ။ ဢေႃႈ ဢေႃႈၶႃႈ။ ဢၼ်တီႈႁွင်ႉၽဵင်းၵႂၢမ်းၼႆႉၶႃႈၼေႃႈ လႆႈတႄႇမႃးမိူဝ်ႈလႂ်ၶႃႈ။ ဢမ်ႇၼၼ် မိူဝ်ႈယူႇၼႂ်းမိူင်းႁဝ်းႁႃႉ ဢမ်ႇၼၼ်ၵေႃႈ မိူဝ်ႈၵႂႃႇယူႇတၢင်းၼွၵ်ႈမိူင်းၶႃႈၼေႃႈ။ မိူဝ်ႈယူႇၼႂ်းမိူင်းႁဝ်းၼႆႉသေလႃႈ ႁဵတ်းသင်ဝႃႈၼၼ်ၼႆ မိူဝ်ႈၵေႃႈလႆႈ တွႆႇတိင်ႇ ႁဵတ်းၵႂၢမ်းၸွမ်းၸူႇၸွမ်းဝၢၼ်ႈသေသေၼႃႇ လႆႈဝႃႈ တေလႆႈဝႃႈၼၼ်ၼႆၵႂႃႇ ၼေႃႈ။ ပႆႇႁိုင်ၵေႃႈ ဝၢႆးသေၶူဝ်ႇဝိတ်ႉ 2022 ၼႆသေလႃႈ တႄႇၸႃႉႁဵတ်းၵႂၢမ်းမႃးသႂ်ႇၼႂ်း ယူႇထုပ်ႉ ႁဵတ်း ဢၶွင်ႉ ယူႇထုပ်ႉ ႁႄႉ သႂ်ႇၼႂ်း တႃႇတေသႂ်ႇၼႂ်း ယူႇထုပ်ႉ ၼႆႁႄႉ ၶတ်းၸႂ်ႁဵတ်းမႃးၼႆသေလႃႈ။ ဢေႃႈ ဢေႃႈၶႃႈ ဢေႃႈၶႃႈ။ ပေႃးၼႆတႄႉ တေလႆႈဝႃႈ ပႃးဝႃႇသၼႃႇမႃး ၸဵမ်မိူဝ်ႈၵေႃႉလဵၵ်ႉၶႃႈၼေႃႈ။ မႅၼ်ႈယဝ်ႉၶႃႈ။ ၽဵင်းၵႂၢမ်းဢၼ်ပီႈၸၢႆးႁဝ်းၶႃႈ ၶိုၼ်းမႄးႁွင်ႉဝႆႉၼၼ်ႉၼႆ ပေႃးၶဝ်ႈၵႂႃႇတူၺ်းၼႂ်း ယူႇထုပ်ႉ ၼၼ်ႉၼႆၶႃႈၼေႃႈ လႆႈႁၼ်မီးပႃး မိူၼ်ၸိူင်ႉ ၾၢႆႇတႆးႁေ ၾၢႆႇမၢၼ်ႈႁေ လေႃးၵၼ်ႁဵတ်းၼၼ်ၶႃႈၼေႃႈ။ ဢၼ်ၼၼ်ႉၵေႃႈ ဢၼ်တီႈပိၼ်ႇၽႃႇသႃႇဝႆႉၾၢႆႇမၢၼ်ႈမၼ်းၼႆ မိူၼ်ၸိူင်ႉထွႆႈၵႂၢမ်းမၼ်းၸိူဝ်းၼႆႉၵေႃႈ ၶိုၵ်ႉၶႅမ်ႉၵျႃႉၶႃႈၼေႃႈ ၶႅမ်ႉတႄႉတႄႉဝႃႈဝႃႈၶႃႈဢေႃႈ။ တီႈၼႆႈတႄႉၵေႃႈ ၶႂ်ႈထၢမ်တူၺ်းဝႃႈ မီးယိူင်းဢၢၼ်း မီးပၢႆးဝူၼ်ႉၸိူင်ႉႁိုဝ်သေလႄႈ လႆႈႁဵတ်းဢွၵ်ႇမႃး ႁွင်ႉဢွၵ်ႇမႃးၸွမ်းၵၼ်ႁဵတ်းၼၼ် ၾၢႆႇတႆးၾၢႆႇမၢၼ်ႈႁဵတ်းၼၼ်ၶႃႈၼေႃႈ။ ဢွၼ်တၢင်းသုတ်းၶႃႈလႄႈဝႃႈၼႃႇ လွင်ႈၶႃႈလႆႈႁဵတ်းမႃးၵႂၢမ်းၼႆႉ ဢွၼ်တၢင်းသုတ်းၶႃႈလႄႈဝႃႈ တႆးၵေႃႉၶႃႈၵေႃႉၼိုင်ႈမီး ႁဝ်းၶႃႈလႆႈထူပ်းၵၼ်ၼႂ်းဢွၼ်ႇလၢႆး ဢွၼ်တၢင်း မၼ်းလႆႈပဵၼ် ၸၢႆးလႅင်းပၢင်ႇၼႃႇၶႃႈ။ ၽူႈႁွင်ႉၵႂၢမ်းတႆး ၸၢႆးလႅင်းပၢင်ႇ မၼ်းၵေႃႈမီးတီႈဢမေႇရိၵႃႇ ၵူၺ်းၼႃႇ ႁဝ်းၶႃႈ ဢမ်ႇၸမ်ၵၼ် ယိူင်းဢမ်ႇၸမ်ၵၼ်ၶႃႈ။ မၼ်းမီးတီႈ ၼိဝ်းယွၵ်ႉ ၼိဝ်းၵျႃႇသီႇ ၼိဝ်းယွၵ်ႉ ႁႄႉ ၶႃႈမႃးမီးတီႈ တေႇမွႆးၼႆႉ ၵႆယၢၼ်ၶဝ် ၵူၺ်းၼႃႇ ႁဝ်းၶႃႈလႆႈႁၼ်ၵၼ်ၼႂ်းဢွၼ်ႇလၢႆးသေ လႆႈဢုပ်ႇၵၼ်သေယဝ်ႉၵေႃႈ မၼ်းၵေႃႈ သပွတ်ႉပၼ်ၶႃႈၼႃႇ။ တၢင်းသုတ်းၶႃႈၶႂ်ႈဝႃႈၼႆႉ ဢၼ်ၶႃႈပိၼ်ႇၵႂၢမ်းတႆးမႃး ႁဵတ်းၵႂၢမ်းမႃး ၵႂၢမ်းမၢၼ်ႈၼႆႉ ဢွၼ်တၢင်းသုတ်းတႄႉ မိူဝ်ႈၼၼ်ႉတႄႉ ၶႃႈတိုၼ်းပႃးဝႃႈသင် ၶႃႈတိုၼ်းဢဵၼ်းဢၢၼ်းဝႆႉယူႇ ၵူၺ်းၼႃႇ မၼ်းပႆႇတူၵ်းတၢင်း ပႆႇထုၵ်ႇတၢင်းၼႆၶႃႈ ဢမ်ႇပဵၼ်ႁဵတ်း ႁၢမ်းထႅင်ႈ လိၵ်ႈလၢႆးတႆးၼႆႉၵေႃႈ ၶႃႈဢမ်ႇလႆႈသွၼ်မႃးႁဵတ်းတူဝ်ၶႃႈ။ ဢေႃႈ ဢၼ်ၼႆႉ တေပဵၼ် သပရၢႆႉ တႃႇၵူၼ်း ဢေႃးတီႇယႅၼ်ႇၶႃႈၼၼ်ႉၼႃႇ။ လိၵ်ႈလၢႆးတႆး ၶႃႈဢမ်ႇလႆႈသွၼ်မႃးႁဵတ်းတူဝ် ႁၢမ်းထႅင်ႈ ၵိူတ်ႇမႃးတီႈမိူင်းမၢၼ်ႈၼႆသေၵေႃႈ မီးၼႂ်းပီႈၼွင်ႉၵၼ် ပေႃႈမႄႈပီႈၼွင်ႉၵၼ် ၼႂ်းႁိူၼ်းၼႆႉ ႁဝ်းၶႃႈလႆႈဢုပ်ႇၵႂၢမ်းတႆး ပေႃးလူင်းႁိူၼ်းၵႂႃႇ ပေႃးဢွၵ်ႇဝၢင်းႁိူၼ်းၵႂႃႇယဝ်ႉၼႆ မီးယၢင်းၽိူၵ်ႇ မီးမၢၼ်ႈ မီးတႆးၼႆၵေႃႈ ၽႂ်ၽႂ်ၵေႃႈ ၸူးၵၼ်ဝႃႈၵႂၢမ်းမၢၼ်ႈၼၼ်ႉၼႃႇၼေႃႈ။ မိူဝ်ႈၼၼ်ႉၼႆၵေႃႈ လႆႈသွၼ်မႃး။ ပေႃးၼၼ်ၵေႃႈ ႁဵတ်းႁိုဝ်ႁူႉလိၵ်ႈတႆးၼႆ ၶႃႈလႆႈလဵပ်ႈႁဵၼ်းဢဝ်ၵူၺ်း လွႆးလွႆး လွႆးလွႆး ႁဵတ်းႁိုဝ်ၼႆ ၶႃႈယူႇမႃးမိူင်းၼွၵ်ႈ ၶိုင်ႈၵႂႃႇ မီးပီမွၵ်ႈ 30 သေတႃႉၵေႃႈ ၼႂ်းၸႂ်ၶႃႈၼႆႉ ၶႃႈပဵၼ်တႆး ၶႃႈဝူၼ်ႉၽၢႆႇတႆးသေသေ မႃးပွၵ်ႈၼႃႇ။ ႁမ်ႉၼင်ႇလဵပ်ႈႁဵၼ်းၵူၺ်းၼႆၵႂႃႇ။ ဢိတ်းၼိုင်ႈ ၶႂ်ႈဝႃႈတႄႉ ပေႃးမိူဝ်းၵႂႃႇ မၢင်ပွၵ်ႈမႃး ပေႃးမိူဝ်းၵႂႃႇၼႂ်းဝၢၼ်ႈၼႆႉ ပီႈၼၢင်းၶဝ် လၢၼ်ယိင်းၶဝ် ၶဝ်ဢၢၼ်ႇလိၵ်ႈတႆး။ မိူဝ်ႈၼၼ်ႉ ၶႃႈဢမ်ႇလႆႈယူႇ ၶႃႈလႆႈၽေး ပၢႆႈၽေးသေသေၼၼ်ႉၼႃႇ ၶႃႈဢမ်ႇလႆႈယူႇ ၶႃႈဢမ်ႇပေႃးလႆႈယူႇ ၼႂ်းဝၢၼ်ႈ ဝၢၼ်ႈတႆးႁဝ်း ၶဝ်ဢၢၼ်ႇလိၵ်ႈ ပဵၼ်ၸိူင်ႉၼႆ ၵႃႈၶႃႈငႃႈ ပဵၼ်ၼႆ ၼၼ်ႉတႄႉ ၵွပ်ႈပိူဝ်ႈၶဝ်ဢၢၼ်ႇလႄႈ ႁႂ်ႈထႅင်ႈ ဢၼ်ပဵၼ်တူဝ်မႄႈၼႆႉႁႃႉ ဢႄႇလ်ၾႃႇပႅတ်ႉၼၼ်ႉၼႃႇ ၵေႃႈ မၼ်းၵေႃႈၸႂ်ႉ ၶႂ်ႈမိူၼ်လိၵ်ႈမၢၼ်ႈၼၼ်ႉၼႃႇၼေႃႈ။ မၼ်းပိူင်ႈၵႂႃႇ တူဝ်သတႅင်ႇမၼ်းၼႆႉ မၼ်းပိူင်ႈၵႂႃႇၼႃႇ။ ပေႃးမႃးဢၢၼ်ႇတူၺ်းလီလီ ဢေႃႈ ၼၼ်ႉပဵၼ်ၽႃႉ ၼၼ်ႉပဵၼ်ၾႃႉ ၼၼ်ႉပဵၼ်ရႃႉ ၼၼ်ႉပဵၼ်သင်ၼႆ ၶႃႈၵေႃႈ လၢမ်းဢဝ်ၼႆၵေႃႈ ယူႇယူႇၵေႃႈ တၼ်းတၼ်းႁေ ပေႃးၶႃႈဢၢၼ်ႇ ၶႃႈႁမ်ႉပဵၼ်ၵူၼ်းၵႆႉဢၢၼ်ႇလိၵ်ႈ ၼႆၵေႃႈ တၼ်းတၼ်းဢၢၼ်ႇလိၵ်ႈၼႆၵေႃႈ မၼ်းလႆႈလူမ်ႈမေႃမႃးၼၼ်ႉၼႃႇ။ ၵမ်းၼႆႉ တေႁဵတ်းၵၢၼ်ပၢႆးမွၼ်း တေတႅမ်ႈၵႂၢမ်း တေပိၼ်ႇၵႂၢမ်းတႆး တေပိၼ်ႇၵႂၢမ်းမၢၼ်ႈၼေႃႈၼႆ ၶႃႈလႆႈႁဵတ်းၵေႃႉတင်းၸၢႆးလႅင်းပၢင်ႇႁေ ၸၢႆးလႅင်းပၢင်ႇၼႆႉ ၶႃႈၶႂ်ႈဢၢမ်းႁေ ၶႃႈၶႂ်ႈယုၵ်ႉယွင်ႈမၼ်းၼႃႇ မၼ်းႁူဝ်ၸႂ်မၼ်း မၼ်းပဵၼ် သီႇၼီႇယႃႇ မိဝ်းသိသျိၼ်း သေတႃႉၵေႃႈ ၶႃႈၶႂ်ႈၶဝ်ႈမႃးၼႆ မၼ်းႁပ်ႉၶၢမ်ႇၶႃႈႁေ မၼ်းၵေႃႈသွၼ်ပၼ်ၶႃႈ လိၵ်ႈတႆး ႁဝ်းဢုပ်ႇၵၼ်ႁေ ၼၼ်ႉ မၢင်ပွၵ်ႈပွၵ်ႈမႃးၵေႃႈ ၼႆႉပဵၼ် မၼ်းလူဝ်ႇ သပႄႇလိင်းမၼ်း မၼ်းလူဝ်ႇႁဵတ်းၼႆ မၼ်းလူဝ်ႇၵပ်းၸိူင်ႉၼႆ ပဵၼ်ၵပ်းၸိူင်ႉၼႆ ၵပ်းၸိူင်ႉၼႆၼႆႉ မၼ်းၸင်ႇဝႃႈ ၼိုင်ႈ မီးသင် သွင် ယၵ်း သၢမ် ယၵ်းသမ်ႉ သီႇ သမ်ႉ ၼႃႈၼႆႉ ၼိူဝ် ၼိူဝ် ၼႆႉၵေႃႈ မႃးဢၢၼ်ႇၵေႃႈ ပေႃးယိုတ်း ၶွမ်ႇမႅၼ်ႉသႅၼ်ႉ ၼႆၵေႃႈ မၼ်းၵေႃႈတေဢမ်ႇယၢပ်ႇ မၼ်းၵေႃႈ မၼ်းငၢႆႈၵူၺ်းၵႃႈ မၼ်းဢမ်ႇယၢပ်ႇ လူဝ်ႇႁႂ်ႈႁဝ်း ဢီႇမႅၵ်ႇၵျီႇၼေးသျိၼ်းႁဝ်း ၼင်ႇႁိုဝ် ႁဝ်းသႂ်ႇ ဢီႇမႅၵ်ႇၵျီႇၼေးသျိၼ်းႁဝ်းၵေႃႈ မေႃမႃးသေလႄႈ မၼ်းၸင်ႇၶႃႈဝႃႈ တေဢမ်ႇၵႆႈ ၶႃႈၶႂ်ႈ ၶႃႈဝႃႈ ယိၼ်းၸူမ်းၶွပ်ႈၸႂ်ယႂ်ႇယႂ်ႇၼေႃႈ ၸၢႆးလႅင်းပၢင်ႇ ၸၢႆးလႅင်းပၢင်ႇၼႆႉ ပဵၼ်ၽူႈသွၼ်လိၵ်ႈတႆး ၽူႈသွၼ်ၵႂၢမ်းတႆးၼႆႉၶႃႈၼၼ်ႉၼႃႇ။ ၵေႃႈ မၼ်းဝႃႈ ႁဵတ်းလႄႈ ႁဵတ်းလႄႈ ပုၼ်ႈၼၼ်ႉၵေႃႈ ပဵၼ်ႁဵတ်းၼူသူ ၵႂၢမ်းမၢၼ်ႈၼႆႉ သူၼႆႉပဵၼ်မိူၼ်ၼင်ႇမၢၼ်ႈၼေႃႈ။ ၵူၺ်းၼႃႇ ၼႂ်းဢွၵ်ႇဢွၼ်သူၼႆႉ ပဵၼ်တႆးၼေႃႈ တၢင်းႁူႉပၢႆးဝူၼ်ႉသူၵေႃႈ ၽၢႆႇမၢၼ်ႈၼႆႉၵေႃႈ သူၶႅၼ်ႇႁဵတ်းလႄႈ လူင်ႁၢင်ႈၵေႃႈ ထၢမ်မႃးလႄႈၼႃႇ ၶေႃႈလႂ်ၶေႃႈၼၼ်ႉ ၶေႃႈလႂ်ၶေႃႈၼၼ်ႉ ၶႃႈၵေႃႈ ၵႆႉထၢမ် လႆႈထၢမ်မၼ်းႁေ လွင်ႈသွင်ၵႆႇႁဵတ်းၼၼ်ႉၼႃႇ။ မၢင်ၶေႃႈၶေႃႈ ႁဝ်းၶႃႈ ဢမ်ႇၸႂ်ႈၵႂၢမ်း မၼ်းၸင်ႇဝႃႈ မၢင်ၽဝ်ႇ မၢင်လႂ် ပေႃးၼႆ ၸိုင်ၼႆႉ ဢမ်ႇယၢမ်ႈၸႂ်ႉပွၵ်ႈ ဢသၢၵ်ႈၶွင်ႁူႉလႆႈ ၸိုင်ၼႆႉ ႁဝ်းၶႃႈဝႃႈ သြႃႇ ၸိုင်ၼႆႉ ႁၢင်ႈၼႆႉၼႃႇ မၼ်းပဵၼ် ဢၵုၵရိယႃႇၼၼ်ႉၼႃႇၼေႃႈ မၼ်းၸင်ႇတင်ႈ verb to adjective မၼ်းပဵၼ်ၼၼ်ႉၼႃႇၼေႃႈ။ ယွၼ်ႉၼၼ်ၼေႃႈ မၼ်းႁမ်ႉပၼ်ႁႅင်းႁေ မၼ်းႁမ်ႉယုမ်ႇယမ်ၼိူဝ်ၶႃႈႁေ ၶႃႈၵေႃႈႁမ်ႉႁတ်းႁဵတ်းႁေ သႂ်ႇၶၢဝ်းယၢမ်း ဢၢၼ်ႇလိၵ်ႈ တူၺ်းလိၵ်ႈႁေ သွၼ်ႁေၵေႃႈ တွင်းၵႂႃႇပဵၼ်မႃးၼၼ်ႉၼႃႇ။ မၼ်းၸင်ႇဝႃႈၼၼ်ႉတႄႉ ၼမ်ႉၵတ်ႉၶႃႈၵေႃႉလဵဝ်ဝႆႉ ဢမ်ႇၸႂ်ႈ ၵပ်းၼမ်တႄႉပဵၼ် တၢင်းၽၢႆႇထႅမ် ၽူႈႁွင်ႉၵႂၢမ်းၸၢႆးလႅင်းပၢင်ႇႁဝ်းၶႃႈၼႆႉၼႃႇ။ ဢေႃႈၶႃႈ တေႃႈလဵဝ်တႄႉၵေႃႈ လိၵ်ႈတႆးႁဝ်းၶႃႈတႄႉၵေႃႈ မေႃလီလီယဝ်ႉၶႃႈၼေႃႈ။ မိူဝ်ႈၽွင်းတိုၵ်ႉသွၼ်ယူႇၼႃႇ ဢမ်ႇၶႂ်ႈဝႃႈ ႁဝ်းမေႃၼႃႇ ႁဝ်းဢမ်ႇၶႂ်ႈဝႃႈၼႃႇ။ ၵူၺ်းၼႃႇ ၵႂၢမ်းႁူဝ်လႂ်ႁူဝ်ၼၼ်ႉ ပုၵ်ႈလႂ်ပုၵ်ႈၼၼ်ႉတႄႉ ၶတ်းၸႂ် ၶတ်းၸႂ် ၶတ်းၸႂ်ၵႂႃႇၸိူင်ႉၼၼ်ၼႆ မၼ်းၵေႃႈမေႃမႃးၸိူင်ႉၼၼ်ၵေႃႈ ႁႂ်ႈပေႃးလႆႈ တႅမ်ႈလႆႈၵူၺ်း ၵႂၢမ်းၼိုင်ႈပုၵ်ႈၵေႃႉလဵဝ်ဝႆႉတႄႉ ပႆႇငၢႆႈငၢႆႈၼၼ်ႉၼႃႇ မၼ်းလူဝ်ႇ ဢမ်ႇပဵၼ်လႆႈၵေႃႈ ဢမ်ႇဝႃႈ တေပဵၼ်လႆႈၵေႃႈ ပႆႇႁတ်းဝႃႈၼၼ်ႉ။ ၶႃႈ ဢူဝ်ႇၶေႇ ပေႃးၼၼ် မိူဝ်ႈ ဢၼ်တီႈမႄးပိၼ်ႇၽႃႇသႃႇႁေ ဢဝ်ၽၢႆႇတႆးမႃးတႅမ်ႈပဵၼ်ၽၢႆႇမၢၼ်ႈၼၼ်ႉၶႃႈၼေႃႈ ၼင်ႇႁိုဝ် ငဝ်ႈတိုၼ်းမၼ်းၵေႃႈ တေဢမ်ႇႁၢႆ တေဢမ်ႇပိူင်ႈၵၼ်ၼၼ်ႉၼႆ ၸွင်ႇမၼ်းမီးလွင်ႈယၢပ်ႇၸိူင်ႉႁိုဝ်ၵွၼ်ႇၶႃႈ။ ယၢပ်ႇတႄႉၶႃႈ ယၢပ်ႇတႄႉယၢပ်ႇဝႃႈၶႃႈ။ ဢူႈမႃးၶႃႈလႄႈဝႃႈၼႆ တႄႇၸႃႉဢွၼ်တၢင်း ပၢင်ႇလၢႆႇ သြႃႇၸၢႆးလွင်ႈပိူင်ႁဝ်း ၶဝ်ႁွင်ႉဝႃႈပၢင်ႇလၢႆႇၼႆႉ ၶႃႈလႆႈတႅမ်ႈဢဝ် 6 လိူၼ်။ ဢေႃႈ။ 6 လိူၼ် ၵွပ်ႈသင်လႄႈဝႃႈၼၼ်ၼႆ မိူၼ်ၸိူင်ႉၶႃႈဝႃႈ တေဢမ်ႇၵႆႈ မၢင်တူဝ် တူဝ်မၼ်းလိုၵ်ႉၼႃႇ ဢႃႇလႃႇၼႆႉ မၼ်းလႆႈ မၼ်းလူဝ်ႇထၢမ် ၸၢႆးလႅင်းပၢင်ႇ ၸၢႆးလႅင်းပၢင်ႇဝႃႈယဝ်ႉ ဢူဝ်ႇၶေႇ ဢၼ်ၼႆႉပဵၼ်ပွင်ႇၼႆ ၼႆၵေႃႈ ၶိုၼ်ႈမႃး သၶရိပ်ႉ တႅမ်ႈသၶရိပ်ႉမၼ်းၶိုၼ်း ႁႂ်ႈလႆႈ ႁႂ်ႈမၼ်းမႅၼ်ႈ ၼူတ်ႉမၼ်း ႁႂ်ႈမၼ်းမႅၼ်ႈ ဘိတ်ႉမၼ်း ႁႂ်ႈမၼ်းမႅၼ်ႈ ပႃးမၼ်းၼၼ်ႉ ပႃးၼႆႉ မီးသီႇဘိတ်ႉၼႆ ၼႂ်းဘိတ်ႉၼၼ်ႉ တႃႇတေလႆႈသႂ်ႇၵႂၢမ်းမၢၼ်ႈၼၼ်ႉ ပႅင်ႇၶိုၼ်းၵႂၢမ်းမၢၼ်ႈ မၼ်းငၢႆႈငၢႆႈ မၼ်းလူဝ်ႇလိူၵ်ႈတူဝ်မၼ်း တူဝ်မၼ်းႁေ သႂ်ႇဢဝ် 1 ႁူၺ်ႇ 1 ႁူၺ်ႇ 1 ႁူၺ်ႇၼႃႇ။ ပေႃးၶွင်သႂ်ႇ မၼ်းၸင်ႇဝႃႈ မၢင်ပွၵ်ႈမႃးပဵၼ် ဝေႇသၼႃႇလူင်ပွၼ်ႈ သဵင် ၵႂႃႇပႆၼၼ်ႉ ဢၼ်သႂ်ႇလဝ်ႈပိူင်ႁွင်ႉဝႆႉ ၼႆၼၼ်ႉ မၼ်းမိူၼ်ၵၼ်ၼၼ်ႉ လူဝ်ႇ ဢႅတ်ႉၸႅတ်ႉမႅၼ်ႉၼၼ်ႉၼႃႇ။ မၼ်းယၢပ်ႇလႆႈယၢပ်ႇဢႃႈ ယၢပ်ႇလႆႈယၢပ်ႇဢႃႈ။ ၵူၺ်းၼႃႇ လႆႈဝူၼ်ႉၼၼ်ႉၼႃႇ ဝူၼ်ႉတင်းဝၼ်းတင်းၶိုၼ်း တင်းဝၼ်းတင်းၶိုၼ်းၼႃႇ ဝူၼ်ႉယၢပ်ႇဢွင်ႇပဵၼ်မႃးၼႃႇ။ ဢၼ်ၼႆႉတႄႉၵေႃႈ ယွင်ႈယေႃးၵႄႈၶႃႈၼေႃႈ။ မိူၼ်ၼင်ႇႁၼ် ၽူႈပၼ်ႁႅင်းၵမ်ႈၼမ်ၵေႃႈ ယုၵ်ႉယွင်ႈဝႃႈ ဢၼ်ၼပ်ႉၵတ်ႉၵၢၼ်ပိၼ်ႇၼၼ်ႉ မၼ်းၶႅင်ႇၼၼ်ႉၶႃႈၼႃႇၼေႃႈ။ ၼႂ်းလိၵ်ႈမၢၼ်ႈၼႆႉ ႁဝ်းသႃႇပေၼႆႉၼေႃႈ မျၢၼ်ႇမႃႇသႃႇပေၼႆႉ မၼ်းမီး မၼ်းလူဝ်ႇႁူႉလိုၵ်ႉဢႃႈ။ ပေႃးလိုၵ်ႉယဝ်ႉၼေႃႈ ၼႂ်းၵူၼ်း ၽူႈတႅမ်ႈၵႂၢမ်းၶဝ်ယဝ်ႉ ၽူႈတႅမ်ႈလိၵ်ႈၶဝ်ယဝ်ႉ ဢႃႇတီႇၵႄႇ ၶွမ်ႇပူဝ်ႇသႃႇၶဝ်ယဝ်ႉ မၼ်း ၶဝ်မီးပရိယႄႇၶဝ်ၼႃႇၶႃႈ။ ၼႂ်းလိၵ်ႈလၢႆးၼႆႉ လူဝ်ႇသႂ်ႇပရိယႄႇ။ ပေႃးဢမ်ႇသႂ်ႇပရိယႄႇ မၼ်းတိူဝ်ႉလႆႈၼိူဝ်ႉမၼ်းၵမ်းၼႆႉၼၼ်ႉၼႃႇ။ ၵွပ်ႈပိူဝ်ႈၶႃႈလဵပ်ႈႁဵတ်းမႃး ၽၢႆႇမၢၼ်ႈ မၼ်းၸင်ႇဝႃႈ ၵႂၢမ်းၼႆႉၵေႃႈ ဢူဝ်ႈ ၶႃႈတေၶႂ်ႈဝႃႈၼႆ ၶႂ်ႈထိုင်ၼႂ်းသိုဝ်ႈသြႃႇသၢႆၶမ်းလဵၵ်ႉဢိတ်းၼႃႇၼေႃႈ။ ယူႇတီႈၼႆႈၼႃႇ။ ပၢႆးဝူၼ်ႉသြႃႇသၢႆၶမ်းလဵၵ်ႉၼႆႉ မၼ်းလိုၵ်ႉၵႃႈႁိုဝ်ၼႆ ၽၢႆႇမၢၼ်ႈ ဢၼ်ၵႂၢမ်းႁူဝ်ဝႃႈ ဢႃႇ ငေႃႈ ဢယေးၶွင်ႇၶႂႃႇယႂ်ႇယႂ်ႇၼႆႉၵေႃႈ တၢင်ႇမေႃတႃႇတေဢဝ်ပၼ်ၼၼ်ႉၼႃႇ။ တီႈလႂ်ၼၼ်ႉ မၼ်းႁွင်ႉဝႆႉ ခေါင်းပုတ်ကလေးကို ကင်ငါစားရတဲ့အရသာ၊ ခေါင်ရည်ချိုမြ တစ်ခွက်တည်း လက်ပြောင်းသောက်ရတဲ့အရသာ မမေ့နိုင်ဘူး။ ဢူဝ်ႇၶေႇ ႁဝ်းမႃးၶိုၼ်းပွတ်းပွတ်း ခေါင်ရည်ချိုမြ တစ်ခွက်တည်း လက်ပြောင်းသောက်ရတဲ့အရသာ မမေ့နိုင်ဘူး။ မၼ်းပျၢၼ်ႇ မၼ်းတႅမ်ႈဝႆႉၸိူင်ႉၼႆၼေႃႈ ႁၢင်ႈလီၼေႃႈ။ ၶႃႈ ၶႃႈတေဝႃႈတႆး ၵိၼ်လဝ်ႈၼိုင်ႈၵွၵ်ႇ ၼိုင်ႈၵေႃႉၼိုင်ႈၵမ်း တၢင်းမဝ်းလႆႈႁူၼ်ႉၶူဝ် ပႆႇဢမ်ႇလိုမ်း။ ၵိၼ်လဝ်ႈၼိုင်ႈၵွၵ်ႇ ၼိုင်ႈၵေႃႉၼိုင်ႈၵမ်း တၢင်းမဝ်းလႆႈႁူၼ်ႉၶူဝ်။ မၼ်းဢမ်ႇၸႂ်ႈလဝ်ႈလႄႈ မၼ်းဢမ်ႇဝႃႈ အရက်တစ်ခွက်တည်း လက်ပြောင်းသောက်ရတဲ့အရသာ မမေ့နိုင်။ မၼ်းဢမ်ႇၸႂ်ႈအရက်ဢႃႈ။ ပေႃးသႂ်ႇအရက်ၼႆ ၽူႈထွမ်ႇၵႂၢမ်းၼႆႉ သင်ၵၼ်ၼႆႉ တႆးၵေႃႉၼႆႉ တႄႉ အရက်ၼႃႇ တေဝႃႈ ၶဝ်တေဝႃႈၼၼ်သေ ပရိယႄႇၶဝ်ၼႆႉၼႃႇ မၼ်းတဵမ်ထူၼ်ႈလီၼႃႇၼႆႉ။ ၵွပ်ႈဝႃႈ မၼ်းသႂ်ႇ ၵိၼ်လဝ်ႈၼိုင်ႈၵွၵ်ႇၼိုင်ႈၵွၵ်ႇဢႃႈ ခေါင်ရည် မၼ်းဢမ်ႇၸႂ်ႈဝႃႈ ခေါင်ရည်လၢႆလၢႆၼႃႇ ချိုမြ ခေါင်ရည်ချိုမြ တစ်ခွက်တည်း လက်ပြောင်းသောက်ရတဲ့အရသာ မၼ်းႁၢင်ႈလီၵႂႃႇၼၼ်ႉၼႃႇ။ ယွၼ်ႉၼၼ်လႄႈ ၵွပ်ႈဝႃႈ မၼ်းမီးပရိယႄႇၼမ်လႄႈ မၼ်းငၢႆႈငၢႆႈ မၼ်းလူဝ်ႇဝူၼ်ႉလိုၵ်ႉလိုၵ်ႉ လူဝ်ႇဢဝ်တၢင်းႁူႉႁဝ်း ဢၼ်ႁဝ်းလႆႈဢၢၼ်ႇဝႆႉ ဢၼ်ႁဝ်းလႆႈႁူႉဝႆႉၼၼ်ႉႁေ မႃးသႂ်ႇပရိယႄႇ ယဝ်ႉတွင်ႈ မႃးသႂ်ႇၼႂ်းလွၵ်းမၼ်း ၶႂ်ႈဝႃႈၶႃႈ ယၢပ်ႇတႄႉၶႃႈ ယၢပ်ႇတႄႉၶႃႈ။ ပေႃးယဝ်ႉၵေႃႈ ႁၼ်ၽဵင်းၵႂၢမ်း ဢၼ်တီႈပီႈႁဝ်း ၶိုၼ်းမႄးႁွင်ႉဝႆႉ ၸိူဝ်းၼၼ်ႉၶႃႈၼေႃႈ။ ၵမ်ႈၼမ်ၵေႃႈ တေပဵၼ်ၽဵင်းၵႂၢမ်း ၸၢႆးလၢဝ်ပိူင်းၶႃႈၼေႃႈ။ မိူၼ်ၸိူင်ႉၼင်ႇ လၢႆဢၼ်ၵေႃႈ ပႃးယူႇ မိူၼ်ၸိူင်ႉ ၽဵင်းၵႂၢမ်း သၢဝ်ၼမ်ႉၶူင်း ယဝ်ႉၵေႃႈ ပၢင်ႇလၢႆႇ ယဝ်ႉၵေႃႈ ဢၢမ်း ၸိူဝ်းၼႆႉၶႃႈၼေႃႈ။ ဢၼ်ၼႆႉ ႁၼ်ၵူၼ်းထွမ်ႇငိၼ်းပၼ်ႁႅင်းမၼ်း ၼမ်ဝႆႉၶႃႈၼေႃႈ။ တီႈၼႆႈတႄႉၵေႃႈ ၶႂ်ႈထၢမ်ဝႃႈ ၼႂ်းၽဵင်းၵႂၢမ်းမီး ၽဵင်းၵႂၢမ်းတႆးႁဝ်းၶႃႈ မီးတင်းၼမ်တင်းလၢႆၼၼ်ႉၼႄႇ ၵွပ်ႈသင်လႄႈ လႆႈလိူၵ်ႈၸိူဝ်းၼႆႉၶႃႈၼေႃႈ။ Good question. ၼႂ်းၶေႃႈထၢမ်ၼၼ်ႉလီၸႃႉ။ ၼမ်ႇပၢတ်ႉ 1 ၶႃႈတေဝႃႈ ဢၼ်တပ်ႉသုတ်းၼႆႉ ဝၢႆးသေ ၸၢႆးလၢဝ်ပိူင်း မီးယဝ်ႉၼႆႉ ၵမ်းၼႆႉမီး ၸၢႆးထုၼ်းလႃႉ ဢၼ်ပဵၼ်ပီႈၼွင်ႉၶဝ်ၼႆႉ တႄႇတင်ႈဝႆႉ ၸၢႆးလၢဝ်ပိူင်း ၾွင်ႇတေးသျိၼ်းၼႆႉ ၼၼ်ႉၼေႃႈ တေႁူႉၵွၼ်ႇၼေႃႈ။ ၸၢႆးလၢဝ်ပိူင်း ၾွင်ႇတေးသျိၼ်းၼႆႉ မၼ်းႁဵတ်းသင်လႃႇၼႆ မၼ်းထဝ်ႈပၼ်ႇငိုၼ်းပၼ်ၵူၼ်း ၵႂႃႇသွၼ်လိၵ်ႈလၢႆးတၢင်ႇမိူင်း ၼၼ်ႉၵေႃႈ ၵူၼ်းတီႈလႆႈသွၼ် ပၺ်ႇၺႃႇ တႃႇၶိုၼ်ႈယႂ်ႇၼၼ်ႉ မၼ်းမီးဝႆႉ ၾွင်ႇတေးသျိၼ်းၼၼ်ႉ ႁမ်ႉ ၶႃႈႁမ်ႉၶႂ်ႈတွၼ်ႈလူႇငိုၼ်း ၵွပ်ႈၼၼ်လႄႈၶႃႈ ၼမ်ႇပၢတ်ႉ 1 ၶႃႈၶႂ်ႈလႆႈလူႇ ၶႂ်ႈလူႇဝႃႈႁေၼၼ်ႉၼႃႇၼေႃႈ။ ၼၼ်ႉ ၼမ်ႇပၢတ်ႉ 1 ၶႂ်ႈလူႇဝႃႈႁေ ၶဝ်တႃႇမႃးလႆႈငိုၼ်းလူႇၵႃႈႁိုဝ်ၵေႃႈ ၶႃႈသႂ်ႇတွၼ်ႈမၼ်းႁေ လူႇမၼ်းႁေ ၶႂ်ႈလူႇၼၼ်ႉၵေႃႈ ပၢႆႈၼမ်ႇပၢတ်ႉ 1 ၼႃႇ။ ႁမ်ႉထႅင်ႈ ႁမ်ႉသဵင်ၸၢႆးလၢဝ်ပိူင်းၼႆႉ ပေႃးၶႃႈႁွင်ႉ တင်းၵူင်ၶေႃးၶႃႈ တင်း vocal culture ၼႆႉ ၶႃႈႁွင်ႉၼေႃႈ တင်း vocal culture ၶႃႈ တင်း tone ၼႃႇ ပေႃးတင်း tone ၶႃႈ ႁမ်ႉတင်း melody မၼ်းၼႆႉ မၼ်းမႅၼ်ႈႁူၶႃႈ ထႅင်ႈသွင်ၼေႃႈ။ ႁမ်ႉထႅင်ႈ ၵႂၢမ်းသြႃႇၸၢႆးလၢဝ်ပိူင်းတႅမ်ႈမႃးၼႆႉ မၼ်းမီး ၶႂ်ႈဝႃႈ သီႇသဵင်ႈပႅတ်ႇၼႃႇ dimension, many dimension မၼ်းမီး dimension မၼ်းထိုင်ဝႃႈ dimension ၼႆႉ မၼ်းဝႃႈ 3D 4D 5D 6D ၶႂ်ႈဝႃႈၼၼ်ၵေႃႈ dimension မၼ်းမီး dimension ၼမ်ဢႃႈ။ ပေႃးၼၼ် dimension ၼႆႉ ဢႅင်ႇဝႃႈၼႆ ပၢႆးဝူၼ်ႉတႃႇၵူၼ်းၽူႈထွမ်ႇၵႂၢမ်း ၶႂ်ႈဝူၼ်ႉတႃႇသွၼ်ႇတူဝ်ၵေႃႈ ၼႂ်းတူဝ်လိၵ်ႈမၼ်းတႅမ်ႈဝႆႉပႃးတင်းမူတ်းဢႃႈ။ ၵူၼ်းမေႃဝူၼ်ႉၼႆႉၶႃႈ ၵူၼ်းမေႃဝူၼ်ႉထွမ်ႇၵႂႃႇလၢႆလၢႆၼေႃႈ ၼၼ်ႉတႄႉဝႃႈသေၵၼ်ၼႃႇၼေႃႈ။ ၸိုင်ႁဝ်းၶႃႈတႄႉ ႁဝ်းၵႂႃႇၵူၼ်းၽတ်းလိၵ်ႈၼႆႉၵေႃႈ ၵူၼ်းမေႃဝူၼ်ႉၵေႃႈ ဝူၼ်ႉဢွၵ်ႇမႃး မၼ်းၸိုင်ဝႃႈ ဢမ်ႇထုၵ်ႇလီလႆႈၼွၼ်းလၢင်ႉတၢၵ်ႇၼႆ ၸၢႆးၵေႃႈၼင်ႇၼၼ် ယိင်းၵေႃႈၼင်ႇၼႆ ဝူၼ်ႉတူၺ်းလႄႈ။ ဢမ်ႇထုၵ်ႇလီလႆႈၼွၼ်းလၢင်းတၢၵ်ႇၼၢႆး။ တိုၼ်းၶႃႈတေမၼ်းၵေႃႈ မိူဝ်ႈလူင်ၼႆႉ ၶႃႈလူဝ်ႇၸႂ်ႉပရိယႃႇ ဢမ်ႇထုၵ်ႇလီလႆႈၼွၼ်းလၢင်းတၢၵ်ႇၼၢႆး။ ၶႂ်ႈဝႃႈၼႆႉ အေးၶျၢမ်းၼႆႉ ၼႅၼ်ႈၼွၼ်းၼႆႉ ဢဝ်မႃးဝႆႉ ဢေးပၵ်းၶမ်းလႄႈၼႆႉ ၶႂ်ႈဝႃႈၼၼ် မၼ်းၶႂ်ႈဝႃႈၸိူင်ႉၼၼ်ၸႂ်ႈ၊ မၼ်းၶႂ်ႈဝႃႈ ဢၼ်ၶႃႈလႆႈပွင်ႇၸႂ်ၼႆႉၼႃႇ မၼ်းၶႂ်ႈဝႃႈၸိူင်ႉၼၼ်ၸႂ်ႈ၊ မၼ်းၶႂ်ႈဝႃႈၼႆႉ မိူၼ်ၸိူင်ႉၶႃႈပျၢင်ႇၼႆႉ အရောင်တွေခြယ် ဆေးဆိုးမခံသင့်ဘူး၊ စိုင်းက တစ်မျိုး နန်းက တစ်မျိုး ဆန့်ကျင်ဘက်လမ်းတွေ လျှောက်လေလေ ခရီးရှည်။ ၶႃႈၶႂ်ႈဝႃႈၼၼ်ၼႃႇ မၼ်းပဵၼ် တၢႆႇမႄးသျိၼ်း ၼမ်ၼႃႇလႄႈ ၵႂၢမ်းမၼ်း ဝူၼ်ႉၵေႃႈဝူၼ်ႉလီ မိူၼ်ၸိူင်ႉႁိုဝ် မိူၼ်ၼင်ႇ mathematics editor ၼႆႉ ၵႂၢမ်းဢင်းၵိတ်ႉဝႃႈ ၵူၼ်းယွင်ႇ သင်ႇၶျႃႇၼႃႇ ၵူၼ်းယွင်ႇ သင်ႇၶျႃႇၼႃႇ ၶဝ်ၶႂ်ႈတွၵ်ႇ ဢၼ် question ဢၼ်မေးၶူၼ်း ၶေႃႈထၢမ်လိုၵ်ႉလိုၵ်ႉၼႃႇ ၶႃႈၵေႃႈပဵၼ်ၼၼ်ၼႃႇ ၶႅၼ်းလိုၵ်ႉ ၶႅၼ်းၶႂ်ႈဝူၼ်ႉ ယူႇၼၼ်ႉလႄႈ ပေႃးၼၼ်ၵေႃႈ တၢင်ႇၵေႃႉဢမ်ႇလိုၵ်ႉၶႃႈ လိုၵ်ႉ ၶဝ်ၵေႃႈလိုၵ်ႉယူႇၵွၼ်ႇ ၵူၺ်းၼႃႇ ၶႃႈဢမ်ႇၶိုတ်းထိုင်လႆႈမိုဝ်းၶႃႈ မၼ်းဢမ်ႇၵပ်းသိုပ်ႇငၢႆႈလႆႈ မၼ်းၸင်ႇဝႃႈ ဢူဝ်ႇၶေႇ ပေႃးၼၼ်ၵေႃႈ ဢမ်ႇၸႂ်ႈဝႃႈ ၵႂၢမ်းသၢႆလၢပ်ႈပိူင်ႇၼႆႉၵေႃႈ ၵႂၢမ်းသြႃႇသၢႆသၢႆလႅင်း ၼမ်ႉၽဵတ်ႉၽူႈၵေႃႈ ၶႃႈၵေႃႈ တႅမ်ႈဝႆႉၵေႃႈ ပဵၼ်သင်လႄႈ ၶႂ်ႈႁဵတ်းၵႂၢမ်းသၢႆလၢပ်ႈပိူင်ႇၼႆႉ ဢွၼ်တၢင်းသုတ်းတႄႉ ၶႃႈလႆႈလူႇငိုၼ်း ထီႉသွင်ၶႃႈ vocal culture မၼ်းၶႃႈ မၼ်းမႅၼ်ႈ ၵုင်ႇၶေႃးၶႃႈ။ ၵူၺ်းၼႃႇ ပေႃးၶႃႈႁွင်ႉဢွၵ်ႇၶႃႈ ပဵၼ်သတၢႆႇၶႃႈၼၼ်ႉၼႃႇၼေႃႈ။ ၶႃႈၵေႃႈ မဵဝ်းမၼ်းၼႆႉၶႃႈ မဵဝ်းလႆႈမၼ်းၼၼ်ႉၼႃႇၼေႃႈ။ ၼမ်ႇပၢတ်ႉသွင်ၶႃႈ ၼႂ်း wording မၼ်း ၼႂ်း lyrics wording မၼ်းၼၼ်ႉ မီး dimension ၼမ်ၸႃႉ။ ၶႂ်ႈဝူၼ်ႉၽၢႆႇလႂ်ၵေႃႈလႆႈ၊ ၶႂ်ႈဢဝ်ၸိူင်ႉၼႆၵေႃႈလႆႈ။ ပေႃးတေဝႃႈၼႆ ၶႂ်ႈဢဝ်လွင်ႈႁၵ်ႉပႅင်းၵေႃႈလႆႈ၊ ၶႂ်ႈဢဝ်ၽၢႆႇၵၢၼ်မိူင်းၵေႃႈလႆႈ၊ ၽၢႆႇလႂ်ၵေႃႈလႆႈၼၼ်ႉၼႃႇ ၶႂ်ႈဝႃႈၼၼ်။ ယွၼ်ႉၼၼ်ၵေႃႈ ၶႃႈလိူၵ်ႈ ၵပ်းၼမ်ၶႃႈလိူၵ်ႈ ၵႂၢမ်းသြႃႇသၢႆလၢပ်ႈပိူင်ႇၼႆလႃႈ။ မိူဝ်ႈလဵဝ်ၼႆႉၼႃႇ ဢွၼ်ထႅင်ႈမႃးတႄႉ ပႆႇႁူႉ ၵႂၢမ်းလၢႆလၢႆၵေႃႉၵေႃႈ ၶႂ်ႈလိူၵ်ႈၵေႃႈ တေလိူၵ်ႈမႃးၼႃႇ ပေႃးတၼ်းၵေႃႈ။ မိူဝ်ႈၵႆႈၵေႃႈလၢတ်ႈမႃးဝႃႈ ႁွင်ႉၽဵင်းၵႂၢမ်းလၢႆဢၼ်ၼေႃႈၶႃႈၼေႃႈ မိူၼ်ၼင်ႇ လွင်ႈတၢင်းႁၵ်ႉႁႃႉ ၼၼ်ႉ ဢၼ်ပၼ်ႁႅင်းၸႂ်ႁႃႉ ၵၢၼ်ပၢႆးမိူင်းႁႃႉ ၸိူဝ်းၼႆႉၶႃႈၼေႃႈ။ ၼႂ်းၼၼ်ႉၼႆ လႆႈၸႂ်ႁွင်ႉၽဵင်းၵႂၢမ်းၼႅဝ်းၸိူင်ႉႁိုဝ်ၽွင်ႈၶႃႈၼေႃႈ။ ၶႃႈတေဝႃႈ ၶႃႈသူၼ်ၸႂ်မႅၼ်ႈၸႂ်တင်းမူတ်းၶႃႈ။ မၼ်းၸိုင်ၶႃႈဝႃႈ တေမၼ်း လွင်ႈသူၼ်ၸႂ်ၶႃႈဢေႃႈ၊ လွင်ႈပၼ်ႁႅင်းၸႂ်ၶႃႈဢေႃႈ၊ လွင်ႈပၢႆးမိူင်းၶႃႈဢေႃႈ၊ လွင်ႈႁၵ်ႉလွင်ႈပႅင်း ၵႂၢမ်းသင်သေဢမ်ႇဝႃႈ ပေႃးၼိူဝ်ႉၵႂၢမ်းမၼ်းလိုၵ်ႉၼႆ သူၼ်ၸႂ်ယူႇၶႃႈ တင်းမူတ်းၶႃႈ။ ၶႃႈ ယဝ်ႉၵေႃႈ ၽဵင်းၵႂၢမ်းဢၼ်တႅမ်ႈဝႆႉႁင်းၵူၺ်း တႅမ်ႈႁွင်ႉႁင်းၵူၺ်း ၸိူဝ်းၼႆႉၵေႃႈ လႆႈႁၼ်မီးဝႆႉလၢႆဢၼ်ယူႇၶႃႈၼေႃႈ။ ပေႃးၼၼ်ၼႆ ၽဵင်းမႂ်ႇမႂ်ႇ ဢၼ်တီႈႁၢင်ႈႁႅၼ်းႁႄ တေႁဵတ်းဢွၵ်ႇထႅင်ႈၶႃႈလူး ၸွင်ႇမီးဝႆႉယူႇၶႃႈႁႃႉ။ မီးယူႇၶႃႈ မီးယူႇ မီးယူႇ။ ထႅင်ႈမဵဝ်းႁမ်ႉ တီႈၼႆႈႁမ်ႉ ႁဝ်းၶႃႈယူႇတီႈမိူင်းဢမေႇရိၵႃႇၼႃႇ ဢမ်ႇၸႂ်ႈဝႃႈ ၶႃႈၼင်ႈတီႈႁိူၼ်း ယူႇတီႈႁိူၼ်းႁေ ၼင်ႈတႅမ်ႈၵႂၢမ်းယူႇ တွႆႇတိင်ႇ ႁဵတ်းၵႂၢမ်းယူႇ ဢမ်ႇၸႂ်ႈဝႃႈၶႃႈ။ ၼိုင်ႈဝၼ်း ၶႃႈလႆႈႁဵတ်းၵၢၼ် 9 ၸူဝ်ႈမူင်း။ ၵွပ်ႈသင်လႄႈၼႃႇ ၶႃႈပဵၼ်ႁူဝ်ၼႃႈ ၶႃႈပဵၼ်ႁူဝ်ၼႃႈ department ၼႃႇ ၶဝ်ဝႃႈ တေလႆႈဝႃႈ department manager ၼႃႇ ၶႃႈပဵၼ်ႁူဝ်ၼႃႈပိူၼ်ႈလႄႈ ၶႃႈလူဝ်ႇႁဵတ်းၵၢၼ်လိူဝ်သေပိူၼ်ႈ ၼႆတႄႉ ဢၼ်ၼပ်ႉဢဝ် လႆႈၵႂႃႇၸဝ်ႉၸဝ်ႉဝႃႈ မၼ်းၸိုင်ဝႃႈ ၵၢၼ်လုမ်း မီးၵၢၼ် လူဝ်ႇၶဝ်ႈၼႂ်းလုမ်းဢႃႈ ၸရၢင်းဢႃႈ သင်ဢႃႈ လူဝ်ႇသင်ႇၶူဝ်းဢႃႈ ဢဝ်ၶူဝ်းဢႃႈ ၸိူဝ်းၼၼ်ႉ ပႆႇၼပ်ႉပႃးဝႃႈ ပႃးၶႂ်ႈဢမ်ႇၼပ်ႉပႃး တီႈမီး 60 ၸူဝ်ႈမူင်းၼႃႇ ၶႃႈလႆႈႁဵတ်းၵၢၼ်ၼၼ်ႉၼႃႇ။ ယွၼ်ႉၼၼ်လႄႈ ဢၼ်ၵႂၢမ်းဢၼ်မီးမႂ်ႇမႂ်ႇၵေႃႈမီး ဢၼ်တႅမ်ႈယူႇၵေႃႈမီး မၼ်းတိုၵ်ႉမီးၼမ်ယူႇၶႃႈ။ ၶႃႈတေသိုပ်ႇႁဵတ်းယူႇၶႃႈ ၶႂ်ႈဝႃႈၼၼ်ၶႃႈ။ ၶႃႈ မိူဝ်ႈလဵဝ်ၵေႃႈ ထႅင်ႈၵေႃႉၼိုင်ႈ ၶႃႈလႆႈ ၶႂ်ႈသိုဝ်ႈမၼ်းၼၼ်ႉၼႃႇ ၸၢႆးသၢႆၽူၼ် ၽူႈႁွင်ႉၵႂၢမ်း ၸၢႆးသၢႆၽူၼ်ၼေႃႈၶႃႈ။ မၼ်းၼႆႉၵေႃႈ ပဵၼ်လႆႈဝႃႈ သြႃႇၶႃႈၵေႃႈ ဝႃႈၵွပ်ႈသင်လႄႈၼႆ ၽဵင်ထုင်း ၵႂၢမ်းတႆး မၼ်းၸိုင်ဝႃႈ မႄႇလူဝ်ႇတီႇမၼ်းႁႃႉ မၼ်းၸိုင်ဝႃႈ music foundation မၼ်းႁႃႉ မၼ်းၵေႃႈ music arrangement မၼ်းႁႃႉၼႆ မၼ်းပဵၼ်ၵေႃႉသွၼ်ပၼ်ၼိူဝ်ၶႃႈ။ မၼ်းၵေႃႈ ၼႂ်းပႃးၼႆႉ မီးသီႇပီၼႆႉ မၼ်းၸိုင်ဝႃႈ ၶႃႈႁွင်ႉတူဝ်ၼႆၵေႃႈ တူဝ်ၽၢႆႇတၢင်းၼိူဝ် ဢႃႇပႃႇတူဝ်ၼႆၵေႃႈ မၼ်းတေဝႃႈၼၼ်ၶႃႈ။ ဢူဝ်ႇၶေႇ ၸၢႆးတီႇမွႆးၼႆႉ ယႃႇပေႁွင်ႉဢႃႇပႃႇတူဝ် ႁဵတ်းလူဝ်ႇဝႃႇတူဝ်ၼႆၵေႃႈ မၼ်းၵေႃႈမီးပၼ်ၶႃႈ။ ၸၢႆးသၢႆၽူၼ်ၼႃႇ ၶႃႈၶႂ်ႈဝႃႈ ငိၼ်းၸူမ်းၶွပ်ႈၸႂ်ၼိူဝ် ၸၢႆးသၢႆၽူၼ်ၼႃႇ ဢၼ်သွၼ်ပၼ်ၶႃႈ။ ပေႃးၶႃႈဢမ်ႇလႆႈထူပ်းၵၼ်တင်းၸၢႆးသၢႆၽူၼ် ဢမ်ႇလႆႈထူပ်းၵၼ်တင်းၸၢႆးလႅင်းပၢင်ႇၼႃႇ ၶႃႈတေဢမ်ႇပဵၼ်မႃး ၽူႈႁွင်ႉၵႂၢမ်း ၽူႈတႅမ်ႈၵႂၢမ်းၵေႃႉၼိုင်ႈၶႃႈၼႃႇ။ ၵွပ်ႈပိူဝ်ႈၶဝ် supporting ၶဝ်လႄႈ ၶႃႈပဵၼ်မႃးလႄႈ တေလႆႈဝႃႈ ၶႃႈတေသိုပ်ႇႁဵတ်းယူႇ တိုၵ်ႉမီးတင်းၼမ်ယူႇၶႃႈ။ မီးထႅင်ႈၵႂၢမ်းထႅင်ႈႁူင်ႈၼႆႁႃႉ ႁဝ်းၶႃႈႁွင်ႉမၼ်းတႄႉ ၸၢႆးၵိူၵ်ႇၼႆၼႃႇၼေႃႈ ဢၼ်ယူႇတီႈမိူင်းၶႄႇၼၼ်ႉၼႃႇ ၸၢႆးၶမ်းၵိူၵ်ႇ ၸၢႆးၵိူၵ်ႇ ၶႃႈမီးဝႆႉၵႂၢမ်းႁူဝ်ၼိုင်ႈ မီးဝႆႉယဝ်ႉ ႁဵတ်းဝႆႉယဝ်ႉ တေဢွၵ်ႇဝႃႈ တိုၵ်ႉႁဵတ်း MV မၼ်းၼေႃႈ ယႃႇႁႂ်ႈပီႈမွင်းႁိုင်ၼႃႇၶႃႈ။ ဢၼ်ၼၼ်ႉ ၶႃႈ။ ဢၼ်ၼၼ်ႉ တေဢွၵ်ႇမႃး ႁၼ်ထႅင်ႈ ၵႂၢမ်းၽၢႆႇမၢၼ်ႈၵေႃႈ တေဢွၵ်ႇမႃးၶႃႈ။ ၶႃႈသမ်ႉမေႃတႅမ်ႈမႃး ၽၢႆႇမၢၼ်ႈၼႆႉၵၼ်ၼႃႇ။ ဢၼ်ၼၼ်ႉၵေႃႈ တေဢွၵ်ႇမႃး။ ဢၼ်ၼၼ်ႉ တေဝႃႈ ၸိုဝ်ႈမၼ်းဝႃႈ မနက်ဖြန်အတွက် သီချင်းတစ်ပုဒ် ၼႆ တေဝႃႈၼၼ်ၵႂႃႇ။ ဢၼ်ၼၼ်ႉ တေဝႃႈ ဢုပ်ႇလိူင်ႈ ၼၼ်ႉၵေႃႈ တေလႆႈဝႃႈ ဢၼ်ၵႂၢမ်းဢၼ်ပၼ်ႁႅင်းၸႂ် မိူဝ်ႈၽုၵ်ႈမႃးၼႆႉ တေထိုင်မႃးယဝ်ႉ။ ႁဝ်းႁၢင်ႈႁႅၼ်းဝႆႉ တႃႇတေလႆႈဝၼ်းလီလီ ႁဝ်းႁႃဝႆႉ လမ်ႇမၼ်း ၶေႃႈမၼ်း လီလီ တႃႇႁွင်ႉၵႂၢမ်းၼႄ လုၵ်ႈဢွၼ်ႇႁဝ်း တႆးၵေႃႉႁဝ်း ပေႃႈႁဝ်း မႄႈႁဝ်း ပီႈႁဝ်း ၼွင်ႉႁဝ်းၼႆႉ မၼ်းၶႂ်ႈဢုပ်ႇၼၼ်ႉၵႂႃႇ။ ၼၼ်ႉၵေႃႈ တေဢွၵ်ႇမႃးၼႆၶႃႈ မိူဝ်းၼႃႈမႃး။ ပိူဝ်ႈၼၼ် ၽိင်ႈၵႂၢမ်းဢၼ်တီႈမိူဝ်ႈၵႆႈဝႃႈ ယႃႇႁႂ်ႈပီႈမွင်းႁိုင်ၼၼ်ႉၼႆ ၸွင်ႇတေပႃးၽၢႆႇမၢၼ်ႈၶႃႈ။ ၽၢႆႇမၢၼ်ႈ ၽၢႆႇတႆးၶႃႈ။ ပိူဝ်ႈၼၼ် သင်ၸိူဝ်ႉဝႃႈ ၶႂ်ႈပႂ်ႉပၼ်ႁႅင်း ထွမ်ႇငိၼ်းၽိင်ႈၵႂၢမ်းပီႈႁဝ်းၼႆ တေလႆႈပၼ်ႁႅင်းတီႈလႂ်ၽွင်ႈၶႃႈ။ ၸၢႆးတမွႆး YouTube ၶႃႈၼႃႇ၊ ၶႃႈမီးၼၼ်ႉႁေ ၸၢႆးတမွႆး Facebook page တႄႉၵေႃႈ သင် personal ဢၼ် page တႄႉ ၶႃႈမီးဝႆႉၵေႃႈၼႃႇ ၶႃႈဢမ်ႇပေႃးသႂ်ႇၼမ်လႄႈ မၼ်း ၶႃႈဢမ်ႇပေႃးသႂ်ႇၼမ်။ ပေႃး Facebook ၼႆတႄႉ ၸၢႆးတမွႆး ၸၢႆး ယဝ်ႉၵေႃႈ DE space MOINE ၸၢႆးတမွႆး။ Facebook ၵေႃႈ ၸၢႆးတမွႆး၊ YouTube ၵေႃႈ ၸၢႆးတမွႆးၼႃႇၶႃႈ။ ဢေႃႈၶႃႈ။ ပိူဝ်ႈၼၼ် ၽိင်ႈၵႂၢမ်းၵမ်ႈၼမ်တႄႉၵေႃႈ တေပဵၼ်တၢင်ႇၼႂ်း YouTube ၶႃႈၼေႃႈ။ တၢင်ႇၼႂ်း YouTube ဢွၼ်တၢင်းတွၼ်ႈ မိူဝ်ႈလဵဝ်ၼႆႉ rule and regulation ပေႃးႁဝ်းၶႃႈယူႇတီႈဢမေႇရိၵၢၼ်ႇၼႆႉ host ၼၼ်ႉၵေႃႈ လေႃႇတၢင်ႇ link တၢင်ႇ host link ၼႆႉ ႁဝ်းလႆႈတၢင်ႇၼႂ်း YouTube ဢွၼ်တၢင်း။ ယဝ်ႉၵေႃႈ ဢၼ်ႁဝ်းလႆႈ ၸူဝ်ႈၵႂၢမ်းႁဝ်းၶႃႈ ပႆႇဢွၵ်ႇမႃးၼႆႉ ႁဝ်းလႆႈဢုပ်ႇၵၼ်ၼႆႉ ဢူဝ်ႇၶေႇ ႁဝ်းလႆႈႁဵတ်းၵႂၢမ်းၼႆႉ ႁဝ်းႁၢင်ႈႁႅၼ်းဝႆႉယဝ်ႉ ပေႃးဢွၵ်ႇမႃး ႁဝ်းတၢင်ႇၶိုၼ်းဢဝ်ၼႆႉ ပေႃးႁဝ်းတၢင်ႇၶိုၼ်းၼႂ်း YouTube link ၼႆႉ ႁဝ်းလူဝ်ႇလႆႈႁႃ copyright owner မၼ်းၼၼ်ႉ။ ၶႃႈ။ Copyright owner မၼ်း release ၼႂ်း YouTube ယဝ်ႉတွင်ႈ ၵမ်းၼႆႉ ယူႇထႅင်ႈႁေ 1 ပတ်ႉ 10 ဝၼ်းၼေႃႈ ႁဝ်းၶိုၼ်းတၢင်ႇၶိုၼ်းၼႂ်း Facebook ၼၼ်ႉ။ ယွၼ်ႉၼၼ်ၼေႃႈ ၵႂၢမ်းႁူဝ်လႆႈဢွၵ်ႇမႃးၵေႃႈ ၶႃႈတၢင်ႇၼႂ်း YouTube ဢွၼ်တၢင်း ထႅင်ႈ 10 ဝၼ်း 2 ပတ်ႉ ၶႃႈၼႆႉတွင်ႈ မေႃၶႃႈၼႆႉတွင်ႈ ၶႃႈၶိုၼ်းတၢင်ႇၶိုၼ်းၼႂ်း Facebook။ ထႅင်ႈမဵဝ်းႁမ်ႉ ပေႃးၶႃႈတၢင်ႇၼႂ်း YouTube ၼႆ ႁွတ်ႈတီႈဢမေႇရိၵႃႇလႄႈ ၽႂ်ပုၼ်ႉၶဝ်တူၺ်း live connecting ၶဝ် မၼ်းတူၺ်းငၢႆႈငၢႆႈလႄႈၼႃႇ။ ဢၼ်ၶႃႈလႆႈထွမ်ႇၵႂၢမ်းၶဝ်ဝႃႈၼႆ ၶဝ်ဝႃႈ ဝႆႉတၢင်ႇဝႃႈၼႂ်း Facebook ဢိတ်းၼိုင်ႈ တၢင်ႇဝႃႈၼႂ်း Facebook ၶဝ်တူၺ်းဢမ်ႇလႆႈ တူၺ်းၵေႃႈ ဢမ်ႇၶၢမ်ႇၵိုတ်းႁေ ၵိုတ်းႁေၵႂႃႇၼၼ်ႉၼႃႇ ၶဝ်ဝႃႈၼၼ်။ ယွၼ်ႉၼၼ် ၶႃႈတၢင်ႇၼႂ်း YouTube တၢင်း ပေႃးဝႃႈ copyright မၼ်း release မၼ်းၶဝ်ၵႄႈပၼ်ယဝ်ႉတွင်ႈ ၶႃႈၶိုၼ်းတၢင်ႇၶိုၼ်းၼႂ်း Facebook ၼၼ်ႉၼႃႇ။ ၵေႃႈ ပေႃးၶႂ်ႈပႂ်ႉပၼ်ဢိင် ပႂ်ႉပၼ်ႁႅင်းၼႆၵေႃႈ ၵူၼ်းဢၼ်ၸႂ်ႉ YouTube ၵေႃႈ ၼႂ်း Facebook ၶႃႈ ၸၢႆးတမွႆးၵေႃႈလႆႈယူႇၶႃႈ။ ဢၼ်ၼႆႉၵေႃႈ ၶႃႈၶႂ်ႈပွင်ႇၶၢဝ်ႇပၼ်ၵူၼ်းၽူႈထွမ်ႇၵႂၢမ်း audience ၶႃႈ။ ၵေႃႈ ၶဝ်ၽွင်ႈ complain မႃးဝႃႈ ႁဵတ်းသင်တၢင်ႇၼႂ်း Facebook လႃႇ ၶႂ်ႈတူၺ်းၼႆ ၶဝ်ႁၵ်ႉၶႃႈလႄႈ ၶဝ်ၶႂ်ႈထွမ်ႇလႄႈ ၶဝ်ဢမ်ႇပႂ်ႉလႆႈၼၼ်ႉၼႃႇ။ ၶႃႈတိုၵ်ႉလႆႈပႂ်ႉ ၵေႃႈ copyright ၶႃႈ။ ၽၢႆႇပုၼ်ႉတႄႉ ဢမ်ႇႁူႉဝႃႈ ၽၢႆႇၼႆႉတႄႉ ၶႃႈတႄႉ ၼႂ်း တႃႇၶႃႈတႄႉ ၶႃႈပဵၼ်ၼၼ်ၼႃႇ။ ဢၼ်ၼႆႉတႄႉ ဢၼ်ပဵၼ်တၢင်းႁူႉၶႃႈလႄႈ တၢင်း experience ၶႃႈဝႆႉၶႃႈ။ ၽၢႆႇတီႈတႄႉတႄႉ ၵူၼ်းတၢင်ႇၵေႃႉတႄႉ ၶဝ်တေပဵၼ်ႁိုဝ်တႄႉ ၶႃႈဢမ်ႇႁူႉ။ တႃႇၶႃႈတႄႉ ၶႃႈတၢင်ႇၼိူဝ် Facebook တၢင်းဢမ်ႇလႆႈ။ ပေႃးတၢင်ႇၼိူဝ် Facebook ၼႆ ၶႃႈတိုၼ်းႁူႉဝႃႈ ၼႆႉပဵၼ် copyright owner ပဵၼ်ၽႂ်ၼႆ မၼ်းဢမ်ႇပၼ်ၶိုၼ်ႈ မၼ်းၵႄႈပၼ်ၼႂ်း Facebook။ ၵေႃႈၼႂ်း YouTube ႁေ officially ႁဝ်းသူင်ႇပၼ် email ၶဝ်ႁေ ဢူဝ်ႇၶေႇ ႁဝ်း ဢၼ်ၼႆႉပဵၼ်ႁဝ်း ၵေႃႈ owner မၼ်း ႁဝ်းဢဝ်တီႈ owner မၼ်းႁေ ႁဝ်းႁဵတ်းဝႆႉယဝ်ႉ release ပၼ်ၼႆၼႃႇ ၶဝ်ၵေႃႈ release ပၼ် ပေႃး release ပၼ် copyright ယဝ်ႉၼေႃႈ ႁဝ်းၶိုၼ်းပႂ်ႉထႅင်ႈႁေၼေႃႈ ၶိုၼ်းတၢင်ႇၼႂ်း Facebook။ ဢေႃႈၶႃႈ ဢေႃႈၶႃႈ။ ပိူဝ်ႈၼၼ် ဢမ်ႇႁိုင်ဢမ်ႇၼၢၼ်း ၵႂၢမ်းမႂ်ႇၵေႃႈ တေဢွၵ်ႇမႃးယဝ်ႉၼၼ်ႉလႄႈ ဢၼ်ပႂ်ႉပၼ်ႁႅင်းၵေႃႈလႆႈၶႃႈၼေႃႈ။ ဢေႃႈၶႃႈ လႄႈ ႁဝ်းၶႃႈမႃးတူၺ်း မိူၼ်ၸိူင်ႉဝႃႈ ၼႂ်းဝၼ်းမိူဝ်ႈၼႆႉၶႃႈၼေႃႈ ၼႂ်းမိူင်းတႆးႁဝ်းၶႃႈၵေႃႈ ၵူၼ်းၼုမ်ႇ တင်းၼမ်တင်းလၢႆၶႃႈၼေႃႈ လႆႈပၢႆႈလႆႈၼီ ၽေးသိုၵ်းၽေးသိူဝ် လႄႈၵေႃႈ ဢမ်ႇၸၢင်ႈႁဵတ်းၵၢၼ်ႁဵတ်းငၢၼ်း ဢၼ်ၸဝ်ႈၵဝ်ႇသူၼ်ၸႂ် ပႃးဝႃႇသၼႃႇၸိူဝ်းၼႆႉၶႃႈဢေႃႈ။ တီႈၼႆႈၼႆႉ ယူႇတီႈပီႈၸၢႆးႁဝ်းၶႃႈႁေ ၶႂ်ႈပၼ်ႁႅင်းၸႂ်ၵူၼ်းၼုမ်ႇတႆးႁဝ်း ၸိူင်ႉႁိုဝ်ၽွင်ႈၼႆဢေႃႈ။ ဢူဝ်ႈ ဢၼ်ၼၼ်ႉၵေႃႈ good question ဢေႃႈ။ မိူဝ်ႈတႄႇၸဝ်ႈႁဝ်း interview ၼႆႉ ၶႃႈဝႃႈဝႆႉ ၶႃႈလုၵ်ႉတီႈမိူင်းလႂ်မႃးၼႆၸႂ်ႈႁႃႉ။ ၸႂ်ႈၶႃႈ။ ပၵူဝ်းတၢင်းတၵ်ႉၵျီးမိူဝ်ႈၼႆႉ ဢၼ်ဝႃႈၼႆႉ မိူဝ်ႈပႆႇပဵၼ်ဢယေးၶိၼ်း မိူဝ်ႈလၢႆၶႅဝ် မၼ်းတိုၼ်းပဵၼ်ဢၼ်ၼႆႉယဝ်ႉၼႆမႄႈ ႁဝ်းဝႃႈ မၼ်းသီလမ် မၼ်းပဵၼ်တီႈၵူၼ်းၼုမ်ႇတႆးႁဝ်းလႆႈပၢႆႈၼႃႇ ၶဝ်လႆႈပၢႆႈ မိူဝ်ႈလဵဝ် မိူဝ်ႈလဵဝ်ၼေႃႈ ၶႃႈလႆႈပၢႆႈ ႁဝ်းၶႃႈလႆႈပၢႆႈမႃး တီႈမိူဝ်ႈလႂ်မိူဝ်ႈၼၼ်ႉၼေႃႈ။ ဢူဝ်ႇၶေႇ။ ဢေႃႈၶႃႈ။ ဢူဝ်ႇၶေႇ ၶႂ်ႈပၼ်ႁႅင်း ဢဵၼ်ပၼ်ႁႅင်း ၸိူင်ႉႁိုဝ်လႃႇၼႆ မိူဝ်ႈၶႃႈလႆႈပၢႆႈဢွၵ်ႇမႃးၼႂ်းဝၢၼ်ႈၶႃႈႁေ ၵႂႃႇယူႇၼႂ်း မိူၼ်ၸိူင်ႉဝႃႈ ပီႈၼွင်ႉ မီးတီႈတွင်ႇဢူႇႁႃႉ မီးတီႈၽိဝ်းႁႃႉ မီးတီႈတႄႇတေႃႇ ဝၢၼ်ႈတူၼ်ႈ မႆႉထီႇလႃႇႁႃႉ မၼ်းတလေးႁႃႉၼႆၵႂႃႇႁေ တႃႈၵုင်ႈႁႃႉၼႆၵႂႃႇႁေ ၸမ်လႆႈယူႇတီႈႁိူၼ်းႁေပွၵ်ႈ ႁဝ်းၶႃႈ ပီႈၼွင်ႉမီး ပီႈၼွင်ႉၵူၼ်းၸၢႆးၵူၺ်း လၢႆလၢႆမီးၸဵတ်းၵေႃႉ မႄႈလူင်ပေႃႈလူင်ဢိူၺ်း ၽီၵၼ်သၢမ်ၵေႃႉၼႃႇ ၶႂ်ႈဝႃႈၼႆ ဢၼ်ၼၼ်ႉၸႂ်ႈ ၶႂ်ႈဝႃႈၼႆ ၽႄၵၼ်ၼႆ ပၢႆႈၼႃႇ ပၢႆႈၶၼ် ပၢႆႈၽၢႆႇပုၼ်ႉ ႁဝ်းၶၢမ်ႈပၢႆႈ ၶိုၼ်ႈမႃးၶိုၼ်းၼႆ ပေႃးပိူၼ်ႈၺွပ်းၶဵဝ် ပေႃးပိူၼ်ႈၺွပ်းၺႃးႁပ်ႉၼႆၵေႃႈ ၶဝ်တေႁွင်ႉၵႂႃႇၼႂ်းထိူၼ်ႇႁေ ပၢႆႈ မိူဝ်ႈၼၼ်ႉ ယၢင်းၽိူၵ်ႇၶဝ်ၵေႃႈ ၶၢႆႉႁၢႆႉဝႆႉဢိတ်းၼႆ ပေႃးႁၼ်လူၼ်ႉ ပေႃးႁၼ်မၢဝ်ႇဢွၼ်ႇၼႆၵေႃႈ 14 15 ၼႆၵေႃႈ ၶဝ်ၸဵပ်းၵႂႃႇႁေ ၵေႃႈမီးဢၼ်ၶႃႈလႆႈပၢႆႈၶဝ်ႁေ လႆႈပၢႆႈသိုၵ်းႁေ လႆႈပၢႆႈၽေး လႆႈပၢႆႈၼႆႉ ၶႃႈလႆႈပၢႆႈမႃးတင်းၼၼ်ႉၼႃႇၼေႃႈ။ ၶႃႈလႆႈဢဝ် သတူဝ်ႇရီႇ ၶႃႈဝႃႈၼေႃႈ ပၼ်ႁႅင်း ၶႃႈပၢႆႈဢွၵ်ႇၵႂႃႇႁေ ၵွၼ်ႇ ဢႅတ်ႇတႄႇသဝ်းထုၵ်ႇ ၶႃႈပၢႆႈဢွၵ်ႇၵႂႃႇတီႈတွင်ႇဢူႇႁေ ႁဵတ်းၵၢၼ်တီႈႁေႃတႄႇ လၢင်ႉထၢင် ပၼ်ပတ်ႉထိပ်ႇႁဵဝ်ႈ လႆႈဢွၵ်ႇမႃးၸိတ်းတၢၼ်းႁေ ၵူၺ်းၶႃႈ ၵုသူဝ်ႇၵၢမ်ႇလီ ပေႃႈသထေး ဢၼ်ၶႃႈလႆႈႁဵတ်းၵၢၼ်ႁၼ်ႉ သွၼ်ပၼ်လိၵ်ႈႁေ သွၼ်ပၼ်လိၵ်ႈဢင်းၵိတ်ႉႁေ သွၼ်လိၵ်ႈမၢၼ်ႈပၼ်ႁေ ၶႂ်ႈၶိုၼ်ႈတၢင်းသၢင်ႈႁေၶႃႈ ပၢႆႈၵႂႃႇတႃႈၵုင်ႈႁေ ၵမ်းၼႆႉၵေႃႈ ၺႃးထၢင်ႇသထေးၵေႃႉၼိုင်ႈ ၶႃႈႁမ်ႉၵူၼ်းလီ ၶႃႈၵူၼ်းဢၢၼ်ႇလိၵ်ႈလၢႆလၢႆ ၶႃႈၵူၼ်း ပေႃးၶႃႈတူပ်း ၶႃႈတူပ်းလၢႆလၢႆ ပေႃးၶႃႈႁဵတ်းၵၢၼ်ၼႆ ၶႃႈဢမ်ႇလၢတ်ႈလီႁဵတ်းဢဝ် ၶႃႈႁဵတ်းၼႄႉၼႄႉၼွၼ်းၼွၼ်းလီလီ ၶႃႈဢမ်ႇဢုပ်ႇလိူဝ် ဢမ်ႇဢုပ်ႇပူၼ်ႉ ၶႃႈဢုပ်ႇဢၼ်ၶႃႈႁူႉဝႆႉ ဢၼ်ၶႃႈလူဝ်ႇသွၼ် ၶႃႈသွၼ်ၼႃႇ ဢၼ်ၶႃႈတေလႆႈလၢတ်ႈၼၼ်ႉ ၶႃႈထွမ်ႇ ဢွၼ်တၢင်းၼၼ်ႉၵေႃႈ ၶႃႈ ၵူၼ်းထွမ်ႇၼမ် ဢမ်ႇၸႂ်ႈဝႃႈၵူၼ်း မိူဝ်ႈလဵဝ်တႄႉ ပဵၼ်ၵူၼ်းဢုပ်ႇၼမ် ထွမ်ႇ ႁႂ်ႈၵူၼ်းဢၢၼ်ႇလိၵ်ႈၼမ်ႁေယဝ်ႉလူး ပေႃးၵႂႃႇ ၵႂႃႇတၢင်းလႂ်မႃးတၢင်းလႂ်ၵေႃႈ တိုၵ်ႉတေႁဝ်းပၢႆႈၽေးၼႆၵေႃႈ ပေႃးႁၵ်းလၵ်းလႅမ် ယႃႇပေၵိၼ်လဝ်ႈ တေႃႇလွင်း ႁဵတ်းဢၼ်လီၼႆၵေႃႈ ၵူၼ်းႁၵ်ႉတေၼမ်မႃး။ ဢူဝ်ႇၶေႇ ၶႃႈတေဝႃႈၶိုၼ်း တီႇထႄးလ် သေႃးသ် မၼ်း ဢူဝ်ႇၶေႇ လႆႈပၢႆႈမႃး လႆႈပၢႆႈၽေးမႃးသေတႃႉၵေႃႈ မၼ်းလူဝ်ႇၸႂ်လဵၵ်ႉၸႂ်တႅမ်ႇ လူဝ်ႇလၵ်းလႅမ် ဢၢၼ်ႇလိၵ်ႈ ၼေႃႈ ႁႃပေႃးႁူႉတုတႃႉ ႁႂ်ႈပေႃးႁူႉ ႁႂ်ႈပေႃးမေႃ။ ႁဝ်းၺႃးၵေႃႉလႂ်ၼႆၵေႃႈ တူၺ်းႁႂ်ႈပေႃးႁၼ် ၵေႃႉၼႆႉပဵၼ်ၸိူင်ႉႁိုဝ် ပေႃႈလဵင်ႉၼႆႉပဵၼ်ၸိူင်ႉႁိုဝ် မႄႈလဵင်ႉၼႆႉပဵၼ်ၸိူင်ႉႁိုဝ်ၼႆ တေလႆႈဝႃႈ ႁိုဝ်ဝႃႈ ႁဵတ်းၵၢၼ်ၼႃႇ ၶတ်းၸႂ်ႁဵတ်းၵၢၼ်ပၼ်ၶဝ် ၶဝ်ၵေႃႈတေၸွႆႈထႅမ်မႃးၵေႃႈ ၵမ်းၼႆႉ ႁဝ်းဢမ်ႇလႆႈမဵတ်ႉတႃႇၼႆၵေႃႈ ၵမ်းၼႆႉ ၶိုၼ်ႈမႃးတၢင်းသၢင်ႈၼႆႉ ၶဝ်ၵေႃႈယင်းၵေႃႈ သူင်ႇဢွၵ်ႇမႃးတီႈမိူင်းမလေးသျႃး။ ၵွပ်ႈပိူဝ်ႈႁဝ်းၶတ်းၸႂ်လႄႈ ၵွပ်ႈပိူဝ်ႈႁဝ်းလၵ်းလႅမ်လႄႈ ၶဝ်တူၺ်းႁၼ်ၼိူဝ်ၵၢင်ၸႂ်ႁဝ်း ၼိူဝ်သရိတႃႇႁဝ်းၵေႃႈ လႆႈၶွတ်ႇ လႆႈၽႅဝ်မႃးၸိူင်ႉၼႆ။ ၵမ်းၼႆႉ ၽႅဝ်မႃးၼႆႉ ႁဝ်းဢမ်ႇလိုမ်းၶိူဝ်း ယႃႇပေလိုမ်းၶိူဝ်း ယႃႇပေလိုမ်းၸိူဝ်ႉၶိူဝ်း ယႃႇပေလိုမ်းဝၢၼ်ႈမိူင်းႁဝ်း ပီႈၼွင်ႉႁဝ်း။ ၶတ်းၸႂ်ယူႇတႃႇသေႇ ၶတ်းၸႂ်ႁႃပႁုတုတ ၶတ်းၸႂ်ဢၢၼ်ႇလိၵ်ႈ မိူၼ်ၸိူင်ႉႁဝ်း ပႃးဝႃႇသၼႃႇ တွႆႇတိင်ႇ ႁဵတ်းၵႂၢမ်းသေႇသေႇၼႆၵေႃႈ ၽိုၵ်းယူႇသေႇသေႇ မိူဝ်ႈၼၼ်ႉ ႁဝ်းမီးယူႇတုပ်ႉၵေႃႈ မၼ်းငၢႆႈငၢႆႈ ယူႇတုပ်ႉၼႆႉ ပေႃးမႃး မိူဝ်ႈလႂ်လႂ်ၼၼ်ႉ 2000 ဝႃႈသေၵွၼ်ႇလႃႈ after 2000 ၼၼ်ႉၼႃႇ ၼၼ်ႉၵေႃႈ ၾဵတ်ႉပုၵ်ႉၼႆႉၵေႃႈ ပေႃးမႃးမိူဝ်ႈလႂ်ၼႃႇ 2009 7 ၵမ်ႈတွင်းဢၼ်ၼၼ်ႉ ဝႃႈသေၵွၼ်ႇလႃႈ မၼ်းႁၢမ်းမီးယူႇ မီး ယႃႇႁူးႁဝ်းဝႃႈ ႁွတ်ႉမေးလ်ႁဝ်းဝႃႈ ၼၼ်ႉ မီးၼၼ်ႉၼႆႁဝ်း ဢမ်ႇၸၢင်ႈလႆႈႁဵတ်းတီႈလႂ် ၵႂႃႇတီႈလႂ်ဝႃႈ ႁဝ်းလူဝ်ႇ ဢၢပ်ႉပရူဝ်ႉ ၵူၼ်းမေႃလိၵ်ႈလၢႆး ႁႃသိုဝ်ႉပပ်ႉ ႁႃသိုဝ်ႉပပ်ႉ ဢၼ်တႃႇတေသွၼ်ႁႄ သွၼ်မႃး ႁဝ်းလုၵ်ႉတီႈလႂ်မႃးၵေႃႈ ႁဝ်းလူဝ်ႇတွင်းယူႇသေႇသေႇ၊ ႁဝ်းၶႂ်ႈပဵၼ်သင်တႃႇတေမိူဝ်းၼႃႈလႄႈၵေႃႈ ႁဝ်းလူဝ်ႇၶတ်းၸႂ်ယူႇသေႇသေႇၼၼ်ႉၼႃႇ။ ၼုမ်ႇႁၢႆးၸႂ်ႁဝ်း ၵူၼ်းပၢႆႈၽေးမႃးၼႆၵေႃႈ မၼ်းဢမ်ႇလူဝ်ႇသႂ်လဵၵ်ႉ မၼ်းဢမ်ႇလူဝ်ႇသႂ်တႅမ်ႇ။ ဢၼ်ၼႆႉပဵၼ် ၶျၢၼ်ႉသ် ၼိုင်ႈဢၼ် တႃႇႁဝ်းတေလႆႈသွၼ်။ ႁဵတ်းသင်လႄႈ မၼ်းဢွၵ်ႇမႃးၼႂ်းမိူင်းႁဝ်း မၼ်းမိူၼ် ၼၼ်ႉဢမ်ႇၸႂ်ႈႁႆႈႁဝ်း ဢမ်ႇၸႂ်ႈၼႃးႁဝ်း ဢမ်ႇၸႂ်ႈႁိူၼ်းႁဝ်းၼၼ်ႉၼႃႇ။ ႁဝ်းလူဝ်ႇမႄးတူဝ်ႁဝ်း ပၢင်လဝ်ႈၼႆၵေႃႈ ၽႃႈသႂ်ႇ မၢင်သႂ်ႇ ၶဝ်ႈသႂ်ႇ ၸိၼ်သႂ်ႇ ႁၼ်ပၢင်လွင်းၼႆၵေႃႈ ၶဝ်ႈသႂ်ႇ လွင်းသႂ်ႇ ၼႆတႄႉ မၼ်းတေၶိုၼ်ႈယႂ်ႇ။ ၵူၼ်းဢွၼ်ႇတႄႉ မၼ်းတေၽိတ်း မၼ်းတေမီးယူႇ။ ၵူၺ်း မၼ်းလူဝ်ႇၶုၵ်းၸႂ်လႆႈ ႁဝ်းလုၵ်ႉတီႈလႂ်မႃး ႁဝ်းဝႆႉၵိုတ်းဝႆႉဢီႈသင်တၢင်းလင်ႁဝ်း ႁဝ်းလူဝ်ႇၶိုၼ်းၸွႆႈထႅမ်ၶိုၼ်းၸိူင်ႉႁိုဝ်ၼႆ ႁဝ်းလူဝ်ႇႁူႉဝႆႉသေႇသေႇ တိုၼ်းႁဝ်းဝႃႈ ၶဝ်ဝႃႈတိုၼ်းၵႆႉၼႃႇ။ ၵမ်းၼႆႉ ပိူဝ်ႈၼၼ်ၵေႃႈ ႁဝ်းလူဝ်ႇ တၢၼ်ႇလီယွႆႈၵေႃႈ ယႃႇပေယွႆႈ ၵေႃႈၶဝ်ႈသႂ်ႇ ၵူၺ်းၼႃႇ ႁဝ်းလူဝ်ႇတွင်းဝႆႉ ၵေႃႈလူဝ်ႇႁဵတ်းသင်ထႅင်ႈၼႃႇ။ မၢင်တီႈတီႈမႃး ႁဝ်းၵေႃႈၺႃးပၢင်တေႃႇလွင်းၼႆၵေႃႈ ၵူၼ်းၼၼ်ႉၸပ်းမႃး မၼ်းပႃးၵေႃႈ ၸွမ်းႁဝ်းလူဝ်ႇပႂ်ႉယူႇ။ ႁဝ်းၵေႃႈလူဝ်ႇၼႄ trust မႅၼ်ႈမၼ်းၼႃႇ ဢၼ်တႆးၵေႃႉဢၼ်ၼၼ်ႉလူး ဢၼ်ၼၼ်ႉလူဝ်ႇယုမ်ႇယမ်မၼ်း။ ဢေႃႈ ၵဝ်ၵေႃႈတေပႃးၼႆပႃး ႁဝ်းႁႅမ်ႁဵတ်းမႃးၵူၺ်းၼႃႇ။ မၢၼ်ႈၶဝ်ဝႃႈ ၵူဝ်ပၢင်သဵၵ်ႈၶွၼ်ႇၼႆၼႃႇ။ ႁဝ်းတေယၢင်ႈတိၼ်ႁဝ်းၼႆႉ ႁဝ်းတေယၢင်ႈတီႈလႂ်ၼႆႉ ႁဝ်းလူဝ်ႇႁူႉဝႆႉ သေ ၶတ်းၸႂ်ယူႇသေႇသေႇ။ မိူၼ်ၸိူင်ႉႁဝ်းၼႆႉ ႁဝ်းၶႃႈၼႆႉ ပႃးဝႃႇသၼႃႇ ပႆႇတိၼ်ႁႂ်ႈတွင်းမိူၼ်ၼၼ်ၼေႃႈ။ မႄႈႁဝ်းၼႆႉ ပူၵ်းပွင်မႃး ၵႂႃႇလႆႈ မႂ်းတေပဵၼ်ၵူၼ်းယွၼ်းၼႃႇ မႂ်းၼႆႉ တင်းတိင်ႇ ၵိုင်ႉၵိုင်ႉၵၢင်ႉၵၢင်ႉ ႁႂ်ႈမႂ်းၼႆႉ မိူဝ်ႈဝၼ်းလႂ်ၵေႃႈ လုၵ်ႉတီႈၼွၼ်းမႃး သုၵ်ႈၼႃႈၵေႃႈ ပႆႇလႆႈသုၵ်ႈ ၶဵဝ်ႈၵေႃႈ ပႆႇလႆႈသီ ယိပ်းတိၼ် တူၺ်းတိုင်ႇတိုင်ႇ ၵဝ်ၼႆႉ ၶၢၼ်ႉယိၼႃႇ မႂ်းၼႆႉ မႄႈႁဝ်း မၼ်းႁၵ်ႉလႄႈဝႃႈလႄႈ မၼ်းဝႃႈ ၶႂ်ႈဝႃႈ မၼ်းၸင်းတႄႉတႄႉ ၸႂ်ႈၼေႃႈ။ ပႃးဝႃႇသၼႃႇ ႁႃပႃးဝႃႇသၼႃႇၵႃႈႁိုဝ်ၼႆ ၵေႃႈဢမ်ႇၶၢမ်ႇၽႃႇ ႁဝ်းလႄႈ မႃးၵေႃႈ ၽႅဝ်တီႈယိူင်းလႂ် ၽႅဝ်တီႈမိူင်းလႂ်ၵေႃႈ သိုဝ်ႉတိင်ႇဢွၼ်တၢင်း ၼၼ်ႉၵေႃႈ ပႃးဝႃႈ တိင်ႇဢမ်ႇယူႇၼၼ်ႉၼႃႇ။ ၶႂ်ႈသင်ႇၵူၼ်းၼုမ်ႇ ဢၼ်လႆႈပၢႆႈၽေးၼၼ်ႉ မိူၼ်ၸိူင်ႉၶႃႈဝႃႈ ထိုင်ဝႃႈ ႁဝ်းလုၵ်ႉတီႈလႂ်မႃး လူဝ်ႇၶုၵ်းၸႂ်လႆႈ ၽဝႁဝ်းသေႇသေႇ ႁဝ်းၶႂ်ႈယၢင်ႈတီႈလႂ်ၼၼ်ႉၵေႃႈ လူဝ်ႇၶတ်းၸႂ်ယူႇသေႇသေႇ။ ၵူၺ်းၼႃႇ ႁဝ်းလူဝ်ႇမီးယိူင်းမၢႆႁဝ်းၼၼ်ႉၼႃႇ။ ဝၼ်းၼိုင်ႈမႃးၵေႃႈ ၶႂ်ႈပဵၼ်ၸိူင်ႉၼႆၼႃႇ မၼ်းၸင်ႇတေပဵၼ်မႃး။ မိူဝ်ႈႁဝ်းလႆႈ ႁဝ်းဢမ်ႇၸၢင်ႈမုင်ႈမွင်းၼႆ ၵႂႃႇလႆႈႁဵတ်းၼႆ ၵႂႃႇလႆႈလႄႇလႃႇၼႂ်းၾဵတ်ႉပုၵ်ႉ ၵႂႃႇလႆႈလႄႇလႃႇၼႂ်း ၵႂႃႇလႆႈလႄႇၾိမ်းၼႂ်းယူႇ ႁဝ်းဢမ်ႇ မိူဝ်ႈၼၼ်ႉ ႁဝ်းဢမ်ႇမီးသင်ၼႆလႃႇ။ ၵူၺ်းၼႃႇ ႁဝ်းယုမ်ႇယမ် ဢူဝ်ႇၶေႇ ဝၼ်းၼိုင်ႈမႃး chance ၼႃႇ chance ဢၶႂၢင်ႉယေးၼႃႇ ႁဝ်းလႆႈလႆႈမႃးၼိုင်ႈဝၼ်းၼႃႇ ပိူဝ်ႈလႆႈတႄႉ ၵႂႃႇလႆႈယိပ်းဢဝ်တီႈလဵဝ် ႁဝ်းတိုၵ်ႉဢဵတ်းမၼ်း ၵႂႃႇလႆႈၶတ်းၸႂ် ၵႂႃႇလႆႈဢၢၼ်ႇလိၵ်ႈဝႆႉ ၵႂႃႇလႆႈသွၼ်လိၵ်ႈလၢႆးဝႆႉ ၵႂႃႇလႆႈသွၼ်လၢႆးတွႆႇ ပီႇယႃႇၼူဝ်ႇဝႆႉ ၵႂႃႇလႆႈသွၼ်လၢႆးတွႆႇ ၵီႇတႃႇဝႆႉ ၵႂႃႇလႆႈသွၼ်လၢႆးတွင်းၼူတ်ႉဝႆႉ ပေႃးမီးသဵၼ်ႈတဵၼ်းယဝ်ႉ ဝၼ်းၼိုင်ႈမႃး ပေႃးပၼ်မႃး chance ၼႆ ဢၼ်ႁဝ်းၶႂ်ႈပဵၼ်မႃး ၶႂ်ႈႁဵတ်း business ဢဝ်ၼႃႇ ၶႂ်ႈႁဵတ်းသင်ၶၽႃႉ ၶႂ်ႈဢဝ် ၶႂ်ႈႁဵတ်းသင်သင် ၶႂ်ႈဢဝ် မၼ်းတိုၼ်းတေ ၶႂ်ႈႁဵတ်း IT မၼ်းတိုၼ်းတေပဵၼ်မႃး ဝၼ်းၼိုင်ႈမႃး မၼ်းႁဝ်းလူဝ်ႇၶတ်းၸႂ်သေႇသေႇ ၵေႃႈႁဝ်းၵေႃႈယူႇတီႈၼႆႈ ႁဝ်းၵေႃႈၸႂ်ဢမ်ႇလီလႄႈ ယိင်ႈၼၼ် ၵူႈဝၼ်းၵေႃႈ ႁဝ်းလႆႈထွမ်ႇၶၢဝ်ႇ လွင်ႈၼၼ်ႉ ၵူၼ်းၼုမ်ႇႁဝ်းလႆႈပၢႆႈၼႆၵေႃႈ မၼ်းလူဝ်ႇၸႂ်လဵၵ်ႉၸႂ်တႅမ်ႇ ၶတ်းၸႂ်ယူႇသေႇသေႇ ဝၼ်းၼိုင်ႈမႃးတေပဵၼ်မႃး ၵေႃႈ ယွႆႈပၼ် ႁႂ်ႈပေႃးလႆႈ ပေႃးၺႃးပၢင်လွင်းဢႃႈ ပၢင်လဝ်ႈဢႃႈ ပၢင်ဢမ်ႇလီဝႃႈၼႆၼႃႇ ပေႃးယွႆႈလႆႈၼၼ်ႉလႄႈ မၼ်းတိုၼ်းတေပဵၼ်မႃး တင်းဢဵၼ်ဢၼ်ႁဝ်းလႄႈ ယိူင်းမၢႆႁဝ်း မၼ်းတိုၼ်းတေၽႅဝ်မႃး။ ပုၼ်ႈၼၼ်ႉ ၶေႃႈၵႂၢမ်းၼႂ်းဢူၵ်းၼႂ်းၸႂ် ဢၼ်ၶႂ်ႈလၢတ်ႈထိုင်ပီႈၼွင်ႉၽူႈပၼ်ႁႅင်းၸိူဝ်းၼၼ်ႉၶႃႈ လုၵ်ႉတေမီးၸိူင်ႉႁိုဝ်ၽွင်ႈၶႃႈၼေႃႈ။ ၶႃႈတႄႉ ၸႂ်ဢမ်ႇလီ မိူဝ်ႈၼႆႉလႆႈႁဵတ်း interview ႁႅင်းဝၼ်းၼၼ်ႉၼႆႉ ၵႂၢမ်းတႆးၶႃႈ တႃႇတေႁႂ်ႈၽူႈထွမ်ႇၵႂၢမ်းၶႃႈ ၶႂ်ႈယဝ်ႉ ၽူႈထွမ်ႇ ၽူႈ follower ၼႂ်းသျၢၼ်းယူႇ ဢၼ်ၼၼ်ႉၶႃႈယဝ်ႉ တေလႆႈထွမ်ႇယၢပ်ႇၶႃႈ ၶႂ်ႈယွၼ်းၼွၼ်း တွင်းပၢၼ်ႇဢိတ်းၼႆၵေႃႈၼေႃႈ ၶႃႈပဵၼ် ၶႃႈဢမ်ႇၸႂ်ႈဝႃႈ daily use ၼၼ်ႉၼႃႇ ၶႃႈဢမ်ႇၸႂ်ႈဝႃႈ daily use ဢမ်ႇၸႂ်ႈဝႃႈ ၼႆႉသဵင်တူင်ႇသၵႃႇ ၵေႃႈၵႂၢမ်းမလေး လႆႈသႂ်ႇသေႇသေႇ ၶႄႇၼႆႉၵေႃႈ လႆႈသႂ်ႇၶႄႇၶႄႇၼႆႉ ၵႂၢမ်းတႆးမၼ်း ပေႃးလႆႈသႂ်ႇၼမ်ၼမ်ၼႆ ၶႃႈၶႂ်ႈယွၼ်းတွင်းပၢၼ်ႇၶႃႈဝႃႈ ပေႃးထွမ်ႇဢမ်ႇလႆႈၵေႃႈ ဢပျတ်ႈၶႃႈတႄႉ ဢမ်ႇၸႂ်ႈ ၶႃႈၸႂ်ႈဝႃႈ ပႆႇယွၼ်းဝၼ်းဢိတ်းၼႆၵွၼ်ႇၼေႃႈ။ ၵမ်ႈထႅင်ႈမဵဝ်း ဢၼ်ပေႃးမီး ၽူႈထွမ်ႇၵႂၢမ်းၸႂ်တီႈမွႆး ပေႃးမီး ၵႂၢမ်းဢၼ်လႂ်ၶႂ်ႈ customize ၼႆ တေဝႃႈႁိုဝ်ၼႃႇ customize ၶဝ် ပေႃးထိုင်ဝႃႈ ၼၢင်းဝႃႈ ဢူဝ်ႇၶေႇ ပီႈၸၢႆးတီႈမွႆး ႁဵတ်းပၼ်ၵႂၢမ်း ၼႆႉဢဵၼ်လူဝႃႈ ဢူဝ်ႇၶေႇ ၶႃႈၼႆႉ ၸဵတ်း ယႃႇႁႂ်ႈၼွင်ႉမွင်းႁိုင်ၼႆ ၸွင်ႇႁဵတ်းပၼ်လႆႈၶိုၼ်း ယႃႇႁႂ်ႈပီႈမွင်းႁိုင် ၽၢႆႇမၢၼ်ႈႁိုဝ် ႁဵတ်းပၼ်ၶႃႈဢဵၼ်လူ ၸွင်ႇလႆႈႁိုင်ၼႆ ၸွင်ႇလႆႈ ၶႃႈလႆႈၶိုၼ်းၵပ်းသိုပ်ႇၶိုၼ်း copyright ဢဝ်ၼႃႇမႃးၼႆ ၶႃႈၶႂ်ႈႁဵတ်းၼႃႇ။ မိူဝ်းၼႃႈမႃးၼႆႉ ၶႃႈတေလႆႈ ၶႃႈၶႂ်ႈယွၼ်း audience ၶႃႈၼႃႇ ၽူႈပၼ်ႁႅင်းၶႃႈ ၶႃႈႁႂ်ႈၶဝ် customize ပၼ်ၶႃႈ ဢူဝ်ႇၶေႇ ပေႃးၶႃႈ ပေႃးၼမ်ၼမ်တႄႉ ၶႃႈဢမ်ႇႁဵတ်းလႆႈၼေႃႈ။ ႁဵတ်းသင်လႄႈၼႆ မၼ်းလူဝ်ႇသႂ်ႇငိုၼ်းၵွၼ်ႇၼမ်ႁေၼႃႇ။ ၶႃႈဝႃႈ ၶႃႈၵေႃႈဢမ်ႇၸႂ်ႈဝႃႈ မီးငိုၼ်းမီးတွင်းႁေ ပႂ်ႉ ready ဢဝ်ငိုၼ်းႁေ တဵင်ႁေ ႁဵတ်းၵႂႃႇၸႂ်ႈ။ ၶႃႈၵေႃႈလူဝ်ႇၶတ်းၸႂ် သူးႁွမ်တွမ်ငိုၼ်းႁေ ဢဝ်တွင်း ဢူဝ်ႇၶေႇ ၼႆၵေႃႈ ၼႆယွၼ်းၼွႆႉ။ မၼ်းၸင်ႇဝႃႈ တီႈႁဝ်းမီးဢၼ်ဝႃႈၼႆႉ တွၵ်ႇတႃႇ ၵေႃႉၼိုင်ႈယွၼ်းမႃး မၼ်းယူႇတီႈမိူင်းၼွၵ်ႈမႃးႁိုင်ဢႃႈ။ ၶႃႈၵေႃႈ ၵွပ်ႈပိူဝ်ႈမၼ်းယွၼ်းမႃး ဢေႃႈ တွင်းႁဵတ်းပၼ်လႆႈၼႆဢႃႈ။ ၶႃႈၶႅၼ်းႁဵတ်းပျေႃႇႁေ confident ၶႃႈၶိုၼ်း challenge ၼႃႇ ၶႃႈၶႂ်ႈဝႃႈၼႃႇ it's my challenge ၶႃႈၸိူၵ်ႈဢၼ် challenge ၼၼ်ႉၼႃႇ challenge ၼၼ်ႉၸိူၵ်ႈလႄႈ challenge ဢၼ်လႂ် တႃႇတေထုၵ်ႇ တႃႇတေၼၵ်းလႄႈ ၶႃႈၸိူၵ်ႈ challenge ၼၼ်ႉၼႃႇ ၶႃႈၸိူၵ်ႈ ၶႃႈလႆႈ challenge ၼၼ်ႉ ယွၼ်ႉၼၼ်လႄႈ ၽူႈထွမ်ႇၵႂၢမ်းၸႂ်တီႈဝႆႉ ပေႃးမီး idea ႁင်းၵေႃႈ ၼၼ်ႉၵေႃႈ ၶႃႈႁဵတ်းၵႂၢမ်းလႆႈ ၶႂ်ႈဢဝ်ၶႃႈတႄႉ ၶႂ်ႈဢဝ်ၼႆသေ ၵႂၢမ်းၸႂ်ၶႃႈ သြႃႇၸႂ်ၶမ်းတႄႉ ဢမ်ႇပႃးၶႃႈ ၶႃႈဢမ်ႇႁတ်းတိူဝ်ႉႁႅင်း ၵႂၢမ်းမၼ်းသုင်ၼႃႇၼႆၼႃႇ ၶႃႈဢမ်ႇၶိုတ်းၶႃႈ ၶႃႈဢမ်ႇၶိုတ်းမၼ်း ပိူဝ်ႈၼၼ်ၵေႃႈ ၵႂၢမ်းတၢင်ႇၵေႃႉႁႃႉ ၽူႈတႅမ်ႈၵႂၢမ်းတၢင်ႇၵေႃႉႁႃႉ မၼ်းသုင်ႁႃႉ သုင်ၵႂႃႇ ၵႃႈၼႃႇ ၶႃႈၶႂ်ႈဝႃႈၼႆၼႃႇ မၼ်းသုင် မၼ်း complicated ၼၼ်ႉၼႃႇ complicated မၼ်းၶႂ်ႈၼၼ်ႉ complicated ဝႆႉတႃႉ ၵေႃႈမီးၵႂၢမ်းၶူဝ်လႆႈၶႃႈ သူင်ႇမႃးပၼ်ၼႂ်း Messenger ၶႃႈ ၼၼ်ႉၵေႃႈ ၼႂ်းၵႂၢမ်း comment ၶႃႈ သူင်ႇမႃးပၼ် ၶႃႈတေၶတ်းၸႂ်ႁဵတ်းပၼ်ၼႆၵႂႃႇၼေႃႈ ၶႃႈတေၶႂ်ႈႁဵတ်း challenge တူၺ်းၼႆၵႂႃႇၼေႃႈ ႁႂ်ႈ China News ၶိုၼ်ႈယႂ်ႇမႂ်ႇသုင် ထႅင်ႈ ႁႂ်ႈႁဵတ်းလႆႈၵႂၢင်ႈၵႂၢင်ႈ ႁႂ်ႈႁဵတ်းလႆႈ ၶႅမ်ႉၶႅမ်ႉဢႅမ်ႉဢႅမ်ႉၼႆလႃႈ ၶႃႈမေႃၼၼ်ႉၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈ မႂ်ႇသုင်ၶႃႈ။